ဢေႃႈ ၶႃႈၸဝ်ႈ သေႃးၼၼ်ႇတ ဝတ်ႉဢၼတ်ႉတထမ်ႇပွင်ႇၼႃးယိူင်းၶႃႈၼေႃႈ။ ဢွၼ်တၢင်းၵေႃႈ ယွၼ်းၵႃႇရဝၵၼ်ႇတေႃးဝႆႈသႃ ၸဝ်ႈသြႃႇႁဝ်း ၸဝ်ႈၶူးႁဝ်းလႄႈ ဝႆႈသႃထိုင် ၸဝ်ႈသင်ႇၶႃႇႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးလႄႈ မႂ်ႇသုင် ပီႈၼွင်ႉယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်းၼေႃႈ။ ၼႆႉၵေႃႈ တေဢဝ်ၶၢဝ်းတၢင်းၶၢဝ်းယၢမ်း ပိၼ်ႇၼိုင်ႈၵၼ်ၼေႃႈ။ ႁဝ်းၸဝ်ႈၵေႃႈ ယၢမ်ႈလႆႈယူႇဝႆႉတီႈၼႆႈ ႁႂ်ႈယူႇၸွမ်းၸဝ်ႈသြႃႇႁဝ်းတီႈၼႆႈၵေႃႈ မီးယူႇ ၶၢဝ်းတၢင်း 10 လိူၼ်ၶႃႈၼေႃႈ။ တီႈၸႃႉမႂ်ႇမႂ်ႇ မႃးယူႇၸွမ်းၸဝ်ႈသြႃႇႁဝ်း ယူႇတီႈၼႆႈၵေႃႈ မီးယူႇ 10 လိူၼ်။ လိူဝ်သေၼၼ်ႉၵေႃႈ ၸဝ်ႈသြႃႇႁဝ်းၵေႃႈ သူင်ႇႁဝ်းၸဝ်ႈမိူဝ်းယူႇတီႈ ဝတ်ႉဢၼတ်ႉတထမ်ႇပွင်ႇၼႃးယိူင်းၼႃႇၶႃႈၼေႃႈ။ တီႈပုၼ်ႉၵေႃႈ ဢမ်ႇမီးၽႂ်သေလႄႈ ႁဝ်းၸဝ်ႈၵေႃႈ လႆႈမိူဝ်းပႂ်ႉဝႆႉတီႈပုၼ်ႉ ႁဝ်းၸဝ်ႈၵေႃႈ ယူႇပႃးလဵဝ်ဝႆႉၶႃႈၼေႃႈ။ ယူႇတီႈပုၼ်ႉၵေႃႈ ႁဵတ်းဝႃႈ တဵမ်ထူၼ်ႈယူႇၵႃႈ ၵူႈသမ်ႇၵူႈပိူင်ၵေႃႈ ၼႂ်းဝႃႇၵေႃႈ ႁဝ်းၸဝ်ႈၵေႃႈ လႆႈဢွၼ် တၵႃႇၶဝ်ၼင်ႈတြႃး ႁဝ်းၸဝ်ႈမိူဝ်းယူႇတီႈပုၼ်ႉၼႆႉ လႆႈယူႇ 1 ပီပၢႆ 9 လိူၼ် ထိုင်လိူၼ်ၼႆႉၶႃႈၼေႃႈ။ ပေႃးၼပ်ႉဝႃႇမၼ်းၵေႃႈ လႆႈသွင်ဝႃႇ။ ဝႃႇဢွၼ်တၢင်းၼႆႉ ႁဝ်းၸဝ်ႈၵေႃႈ လႆႈဢွၼ်ပိုတ်ႇၼင်ႈတြႃး မီးယူႇသွင်ၶွတ်ႉၼေႃႈ သွင်ၸုပ်ႈ။ ၸုပ်ႈဢွၼ်တၢင်းသုတ်းၵေႃႈ မီးယူႇၸဵတ်းၵေႃႉၶႃႈၼေႃႈ။ ၸုပ်ႈတီႈသွင်မႃးၵေႃႈ မီးယူႇ 15 ၵေႃႉ။ ၵေႃႈၼႆ ပေႃးဝႃႈ ပီတီႈသွင် ပီၼႆႉၶႃႈၼေႃႈ ႁဝ်းၸဝ်ႈၵေႃႈ လႆႈပိုတ်ႇထႅင်ႈ မၼ်းၵေႃႈမီးတၵႃႇၵူႈတီႈၵူႈတၢင်းမႃးၶဝ်ႈ ပၢင်တြႃး ၸုပ်ႈဢွၼ်တၢင်းသုတ်းၼႆႉ မီးယူႇ 39 ယူႇမႃးလၢႆလၢႆဝၼ်းၵေႃႈ ၶဝ်ႈမႃးၶဝ်ႈထႅင်ႈၵေႃႈ တင်းမူတ်းမီးယူႇ 42 ၼေႃႈ ၸုပ်ႈဢွၼ်တၢင်းသုတ်းၼႆႉ။ ၵမ်းမႃး ၸုပ်ႈတီႈသွင် ၼႂ်းၵၢင်ဝႃႇၵေႃႈ မီးယေႃးၵီႇၶဝ်မႃးၶဝ်ႈၵေႃႈ မီးယူႇ 46 ဢၼ်ၼေႃႈ။ ၵမ်းၼၼ်ႉၵေႃႈ ပဵၼ်ယေႃးၵီႇယိင်းဢၼ်ၼေႃႈ ယေႃးၵီႇၸၢႆးၵေႃႈ ၵမ်းဢေႇ။ ၵမ်းၼႆႉ လိူၼ် 11 ၸုပ်ႈလိူၼ်သုတ်းၼႆႉၵေႃႈ မီးယူႇ ဢွၵ်ႇ 30 ၵၼ်ၼေႃႈ။ ၸုပ်ႈၼႂ်းဝႃႇ မိူဝ်ႈမီး 46 ၵေႃႉၼႆႉၼေႃႈ မီးယေႃးၵီႇၵေႃႉၼိုင်ႈ ထႃႈတြႃး လႄႈဝႃႈ ထႃႈတြႃးၶဝ်သူင်ႇၵၼ်ၼေႃႈ။ ပေႃးဝႃႈ တေၸႃႉၼင်ႈဝၼ်းထီႉ 1 ၶဝ်ဢၢၼ်း ဢဵၼ်းဢၢၼ်းဝႃႈ တေၼင်ႈ 3 ၸူဝ်ႈမူင်း မိူၼ်ၼင်ႇႁဝ်းၼင်ႈ 1 ၸူဝ်ႈမူင်း ထိုင် 3 မူင်းၼႆႉၶႃႈၼေႃႈ။ ၶဝ်ၵေႃႈ တေၸႃႉၼင်ႈ 3 ၸူဝ်ႈမူင်း 3 ၸူဝ်ႈမူင်း 1 မူင်းထိုင် 4 မူင်းၼႆႉ ၶဝ် ပေႃးထိုင်မႃး ဝၼ်းထီႉ 9 ဝၼ်းထီႉ 9 ၼႆႉ ထႃႈတြႃးသူင်ႇဢဝ်ၶႃႈၼေႃႈ။ မီးယေႃးၵီႇၶဝ်ၼၼ်ႉၼႃႇ ထႃႈတြႃးသူင်ႇ ပေႃးဝႃႈ တေၸႃႉၼင်ႈၵႂႃႇၼႆၵေႃႈ ထႃႈတြႃးၼႆႉသူင်ႇၵေႃႈ မၼ်းၵေႃႈၸဵပ်းတင်ႈတႄႇဢႅဝ်ၼႆႉလူင်းၵႂႃႇၼေႃႈ ၸဵပ်းတင်းသွင်ၽၢႆႇ။ မၼ်းၵေႃႈၸဵပ်းတႄႉၸဵပ်းဝႃႈၼႃႇ မႄႈၵေႃႈလၢတ်ႈၼႄၶႃႈၼေႃႈ ၸဵပ်းတႄႉၸဵပ်းဝႃႈ ၸဵပ်းၵႂႃႇ ဢမ်ႇႁူႉဝႃႈပဵၼ်ဢၼ်လႂ်ယဝ်ႉ မၼ်းဢမ်ႇႁူႉၼေႃႈ မၼ်းၸဵပ်းၵႂႃႇမူတ်း။ ၶဝ်ၵေႃႈၸုၼ်ႉဝႃႈ မၼ်းၸႂ်ႈၶႃၵေႃႈ မၼ်းၸႂ်ႈတူဝ်ၵေႃႈ ၸုၼ်ႉ ၸုၼ်ႉ ၸုၼ်ႉတိၵ်းတိၵ်း။ ပေႃးထိုင်မႃး ၸုၼ်ႉယူႇသၵ်းပၢင်ႇၵေႃႈ ၶိုၼ်ႈမႃးတီႈ ဢၼ်ၼႆႉ ဢႅဝ်ၼႆႉၼေႃႈ တီႈတွင်ႉၼႆႉၼေႃႈ ၵမ်းၼႆႉပဵၼ်ထၢတ်ႈၾႆးဢႃႈၼေႃႈ။ ထၢတ်ႈလူမ်းၵေႃႈယဝ်ႉၵႂႃႇ ၵမ်းၼႆႉမႃးပဵၼ်ထၢတ်ႈၾႆး မႆႈၼႂ်းတွင်ႉၼႆႉဢႃႈၼေႃႈ မႆႈၼႂ်းတွင်ႉၼႆႉ ၵမ်းၼႆႉမႆႈမႆႈၵေႃႈ ၸုၼ်ႉတိၵ်းတိၵ်း။ ၵမ်းၼႆႉၵေႃႈဝူၼ်ႉထိုင် ပေႃႈ ဢၼ်ပဵၼ်ပေႃႈပဵၼ်မႄႈၼၼ်ႉၼႃႇၼေႃႈ ပေႃႈသမ်ႉပဵၼ်ဢမၽိုတ်ႉဢမၽၢတ်ႉ ပဵၼ်ဢၼ်ၼၼ်ႉၼႃႇ လဵပ်ႈၽႅတ်ႈၼၼ်ႉၼႃႇၼေႃႈ။ မႄႈၵေႃႈဢမ်ႇထဝ်ႈၼႆလႄႈ ဝႃႈ တုၵ်ႉၶၼႃႇ ပေႃႈၵေႃႈမႄႈၵေႃႈတုၵ်ႉၶၼႃႇ ၵဝ်ၼႆႉၵေႃႈ ၶႂ်ႈတၢႆတၢႆဢၼ်ၼႆႉ မၼ်းၸုၼ်ႉၼၼ်ႉၼႃႇၼေႃႈ။ ၶႂ်ႈတၢႆတၢႆ ဝူၼ်ႉဝႃႈၸိူင်ႉၼႆ ၶႂ်ႈတၢႆ ၵေႃႈၸုၼ်ႉ ၸုၼ်ႉ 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 ၵမ်းၼႆႉ ပဵၼ်ၾႆးဢႃႈၼေႃႈ ပဵၼ်ထၢတ်ႈၾႆး ၵေႃႈပဵၼ်လမ်းၶိုၼ်ႈမႃးတီႈမၢၵ်ႇႁူဝ်ၸႂ်ၼႆႉ။ ပေႃးၶိုၼ်ႈမႃးတီႈမၢၵ်ႇႁူဝ်ၸႂ်ၼႆႉ ၵေႃႈမႃးဝိပ်ႇတီႈမၢၵ်ႇႁူဝ်ၸႂ်ၼႆႉ ပေႃးဝိပ်ႇၼိုင်ႈၵမ်းၼႆႉ ၸဵပ်းၼႃႇ ၸဵပ်းၼႆႉ ႁႃတီႈလၢတ်ႈမီး ၸဵပ်းၼႃႇ ၵေႃႈၸုၼ်ႉ ၸုၼ်ႉတိၵ်းတိၵ်း မၼ်းၸႂ်ႈၵဝ်ၼၼ်ႉၼႃႇ ၸုၼ်ႉၶႂ်ႈတၢႆတၢႆဝႃႈၸိူင်ႉၼႆ။ ၵမ်းၼႆႉပဵၼ်ထၢတ်ႈၾႆးၶိုၼ်ႈမႃးထိုင်တီႈၶေႃးၼႆႉၶႃႈၼေႃႈ။ ၶိုၼ်ႈမႃးထိုင်တီႈၶေႃးၼႆႉၵေႃႈ ၵမ်းၼႆႉလုၵ်ႈသၢဝ်ဢၼ်တေလႆႈတၢႆၵႂႃႇမိူဝ်ႈ 2 ပီၼၼ်ႉၼႃႇၼေႃႈ လုၵ်ႈသၢဝ် မႄႈဢွၵ်ႇၼႆႉ မွၵ်ႈဢႃႇယု 16 ၼႆႉၶႃႈၼေႃႈ ပဵၼ်လုၵ်ႈသၢဝ် ၵေႃႈလႆႈတၢႆၵႂႃႇမႃး 2 ပီၼႆႉ ၼႆႉပေႃႇၶိုၼ်ႈမႃးၶႃႈၼေႃႈ။ ပေႃႇၶိုၼ်ႈမႃး မႃးထၢမ်ဝႃႈၸိူင်ႉႁိုဝ်ၼႆ မႃးထၢမ်ဝႃႈ မႄႈ မႄႈဢမ်ႇႁၵ်ႉၶႃႈ။ ပေႃးမႃးထၢမ်ၸိူင်ႉၼႆၵေႃႈ မႄႈယေႃးၵီႇၼႆႉၵေႃႈ ဢၼ်မႃးထၢမ်ၸိူင်ႉၼႆၵေႃႈ ႁၵ်ႉဢိူဝ်ႈလုၵ်ႈၼႆၼႃႇ။ ပေႃးဝႃႈႁၵ်ႉဢိူဝ်ႈလုၵ်ႈၼႆ ဢၼ်ထၢတ်ႈတြႃးဢၼ်သူင်ႇၼႆႉၵေႃႈ ၶိုၼ်းယွၼ်ႇၵႂႃႇ ၶိုၼ်းႁၢႆၵႂႃႇပႅတ်ႈၼၼ်ႉၼေႃႈ။ ၼႆႉၵေႃႈ သင်ဝႃႈမၼ်းၸုၼ်ႉၼႃႇထႅင်ႈ ၼၼ်ႉၵေႃႈ ဢၢပ်ႈတေပူၼ်ႉၶႃႈၼႃႇ။ ဢေႃႈ လုၵ်ႈၼႆႉ တီႈတႄႉမၼ်းတၢႆၵႂႃႇလႆႈ 2 ပီယဝ်ႉၼႃႇ။ ၵေႃႈၼႆ တီႈတႄႉမၼ်းပဵၼ်ဢတ်ႉတၼၼ်ႉၼႃႇၼေႃႈ မႃးၶႂၢင်ၼႆႉ။ ၵေႃႈလႆႈဝႃႈ ႁဝ်းၸဝ်ႈဢွၼ်ပိုတ်ႇၵေႃႈ ယေႃးၵီႇၶဝ်ၵေႃႈ တြႃးမၢင်ၵေႃႉၵေႃႈ ၶႅမ်ႉ ၶႅမ်ႉ တီႈပုၼ်ႉၵေႃႈ ၼႆႉၵေႃႈ ပၢင်တြႃးလိူၼ်ၼႃႈၼႆႉၵေႃႈ ၸဝ်ႈသြႃႇၵေႃႈ တေမိူဝ်းပိုတ်ႇတီႈၼႃးယိူင်း ဢၼ်ႁဝ်းၸဝ်ႈတႄႉၵေႃႈ တြႃးႁဝ်းၸဝ်ႈတႄႉၵေႃႈ မိူဝ်ႈယူႇၸွမ်းႁဝ်း မိူဝ်ႈယူႇၸွမ်းၸဝ်ႈသြႃႇတီႈၼၼ်ႈတႄႉၵေႃႈ မၼ်းၵေႃႈ ထၢတ်ႈတြႃးလႄႈဝႃႈ လီယူႇၵေႃႈ မၼ်းၸဵပ်းတႄႉၸဵပ်းဝႃႈၼေႃႈ။ ပေႃးႁဝ်းမိူဝ်းဢွၼ်ပိူၼ်ႈၼင်ႈၸိူင်ႉၼႆ ဝႃႈႁဝ်းၼင်ႈ ႁဝ်းၼင်ႈၵေႃႈႁၼ်ၼေႃႈ ႁဝ်းၼင်ႈတူၺ်းပိူၼ်ႈၵေႃႈ ၼင်ႈလပ်းတၢႆၵေႃႈ မိုၼ်းတၢႆၼႆႉ မၼ်းၵေႃႈဢမ်ႇၶႂ်ႈပုင်ႇမၢၼ်ႇ ႁဝ်းဢမ်ႇတၼ်းလႆႈဝူၼ်ႉတြႃးႁဝ်းၼႆႉၼႃႇ။ ဢေႃႈ ပဵၼ်ၸိူင်ႉၼၼ် ၵေႃႈမၼ်းၼင်ႈၼင်ႈ မၼ်းၶႂ်ႈလိုၼ်ႈပႅတ်ႈၼႃႇ ၼင်ႈၶႂ်ႈလိုၼ်ႈပႅတ်ႈ မၼ်းၸဵပ်း မၼ်းပေႃးမႃး မၼ်းဢဝ်ၶႂ်ႈလိုၼ်ႈပႅတ်ႈ ၼင်ႈၸိူင်ႉႁိုဝ်ၵေႃႈ မၼ်းႁၼ်ၸဵပ်း တေႃႇထိုင်ဝၼ်းမိူဝ်ႈၼႆႉဢေႃႈ။ မၼ်းၼင်ႈႁႂ်ႈ 2 ၸူဝ်ႈမူင်းၼႆႉ ၼင်ႈၽၢႆႇလဵဝ်ၵေႃႈယဝ်ႉ ၼင်ႈၶတ်းၽဵတ်ႉ ၼင်ႈမၢၵ်ႇလိၼ်ၵေႃႈယဝ်ႉ မၼ်းတေဢဝ်ၵႂႃႇႁၢႆပႅတ်ႈတိၵ်းတိၵ်းဢႃႈ မၼ်းဢဝ်ယဵၼ်ပႅတ်ႈတိၵ်းတိၵ်းဢေႃႈ။ တေႃႇထိုင်ဝၼ်းမိူဝ်ႈၼႆႉ ၼႆၸိူင်ႉၼႆ ၶႃႈၵေႃႈ ဢမ်ႇႁူႉတေၵႄႈၶႆ ဢေႃႈ မၼ်းဢဝ်ၶႂ်ႈလိုၼ်ႈပႅတ်ႈၸိူင်ႉၼႆၼႆႉ။ လႆႈၼေႃႈ။ ဢေႃႈ။ မီးသင်ထႅင်ႈ၊ မီးသင်ထႅင်ႈ။ ဢေႃႈ မီးသင်ထႅင်ႈ။ ဢေႃႈ လင်ၸဝ်ႈလႆႈလဝ်ႈလၢတ်ႈမႃး ဢၼ်မႄႈတၵႃႇၵေႃႉၼၼ်ႉၼႃႇ မၼ်းၵေႃႈလႆႈမီး မီးဢၼ်မႃးၶႂၢင်မၼ်းၼၼ်ႉၼႃႇ မီးၵၢမ်ႇ ၵႂၢမ်းထႆးဝႃႈၸိူင်ႉႁိုဝ်ၼႃႇ บุญมีแต่กรรมบัง ၵုသူဝ်ႇမၼ်းမီးယူႇၵူၺ်းၼႃႇ ၵၢမ်ႇမၼ်းမႃးႁႄႉၵၼ်ၼႃႇ။ သင်ၵၢမ်ႇမၼ်းႁႄႉ မၼ်း လုၵ်ႈမၼ်းမႃးၶႂၢင်မၼ်းၼႆၵေႃႈ မၼ်းၵေႃႈၸၢင်ႈႁၼ်တြႃးလႆႈ။ ဢေႃႈ မၼ်း ၵေႃႈ ၵွပ်ႈပိူဝ်ႈတုၵ်ႉၶၼႃႇ မၼ်းၸမ်ထိုင်တီႈဢလူဝ်းၼႃႇ။ ဢေႃႈ မၼ်းၸုၼ်ႉတၢႆၼၼ်ႉ ဢၼ်ၼၼ်ႉၼႃႇ ၸႂ်ႈၼႃႇ။ ဢေႃႈ မၼ်းၸုၼ်ႉတၢႆၼၼ်ႉ ပဵၼ်တၢင်းၶထႃႇၼၼ်ႉလႄႈ တြႃးမၼ်းတေပေႃႇမႃးၼၼ်ႉၼႃႇ ဝႃႈမၼ်းၸုၼ်ႉၼၼ်ႉၼႃႇ။ တြႃးမၼ်းတေၵိူတ်ႇၶိုၼ်ႈ ဝႃႈမၼ်းၸုၼ်ႉတၢႆၼၼ်ႉၼႃႇ။ လႄႈၵေႃႈ မၼ်းမီးၵၢမ်ႇ ဢၵုသူဝ်ႇမၼ်းမႃးၶႂၢင်ဝႆႉ ၵၼ်ဝႆႉ လႄႈဢဝ် ၵိုတ်းၵႂႃႇပႅတ်ႈ ဢမ်ႇတၼ်းႁၼ်ၼႃႇ တၼ်းပူၼ်ႉၼၼ်ႉၼႃႇ။ တွၼ်ႈတႃႇၸဝ်ႈတႄႉ မၼ်းပဵၼ်ဢၼတ်ႉတၼႃႇၼႃႇ မၼ်းဢမ်ႇပင်ၶပ်ႉလႆႈလူး။ ဢေႃႈ ဢေႃႈ မၼ်းပဵၼ် ၶႂ်ႈမၼ်းၸဵပ်း မၼ်းၸဵပ်းၼႆၼေႃႈ။ ဢေႃႈ မၼ်းၸဵပ်း မၼ်းယဵၼ်ပႅတ်ႈတီႈလဵဝ်။ ပေႃးဢမ်ႇၶႂ်ႈမၼ်းၸဵပ်း မၼ်းၸဵပ်းၼႆ ပေႃးမၼ်းပဵၼ်ဢၼတ်ႉတၼႃႇ။ ပေႃးဝႃႈၼင်ႈ 2 ၸူဝ်ႈမူင်း ပူၼ်ႉ 2 ၸူဝ်ႈမူင်းၵႂႃႇတႄႉမႃးၼႆၶႃႈ။ ပေႃးဝႃႈၼႂ်းၶၢဝ်းတၢင်း 2 ၸူဝ်ႈမူင်း ၼင်ႈၸိူင်ႉႁိုဝ်ၵေႃႈယဝ်ႉ ၼင်ႈမၢၵ်ႇလိၼ် ၼင်ႈတၢင်ႇၽၢႆႇလဵဝ်ၵေႃႈယဝ်ႉ မၼ်းဢဝ်ၵႂႃႇယဵၼ်ပႅတ်ႈတီႈလဵဝ်။ ပဵၼ်ၼၼ် ပေႃးမၼ်းပႆႇထိုင်ၶၢဝ်းမၼ်း ဢေႃႈ ၽိုၵ်းၵႂႃႇ ႁဵတ်းၵႂႃႇတိၵ်းတိၵ်း။ ဢေႃႈ ပေႃးၼင်ႈၵူၺ်းၼႆၵေႃႈ ၽိူမ်ႉဝေးလႃးမၼ်းၼႆ။ ဢေႃႈ။ ႁဵတ်းတၢင်းၵူၺ်းၼၼ်ႉၼႃႇ။ ဢေႃႈၶႃႈ။ ပေႃးမိူဝ်ႈတူဝ်တၼ်းမီးပၢင်တြႃး။ ဢေႃႈ။ လီဢႃႈ။ มีอะไรจะสอบจะรายงานไหม เอาตั้งแต่นั่งเลย หรือว่า ตอนที่นั่ง ตอนเจ็บเลยใช่ไหมครับ มีอะไรที่มันเกิดขึ้นแล้วก็ อ๋อ ผมพูดนะ เห็นอะไรมั่ง เห็นอะไรมั่ง ตอนดูลมหายใจเข้าหายใจออกก็มีคิด แล้วเห็น แล้วรู้สึกคิดก็กลับมาอนัตตา แล้วตอนดูลมสังเกตว่าลมเข้ามันจะหยุดอยู่นิดนึง แล้วก็ลมออก แล้วหลังจากนั้นก็มี มันจะมีเหมือนความรู้สึกอุ่นๆ แล้วก็มียิบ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  เหมือนมันเข้ามาเหมือนรวมตัว รวมตัวเสร็จยิบยิบยิบ แล้วมันก็เริ่มมีความปวดความเจ็บขึ้นมา แล้วมันก็บิด ตึง พักหนึ่ง แล้วเราก็พิจารณาว่ามันเป็นอนัตตา เราบังคับมันไม่ได้ แล้วสักพักมันก็ยิบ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 อยู่นะครับ ยิบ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  มันค่อยๆ คลายออก ค่อยๆ คลายออก ยิบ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  แล้วมันก็สลายไป แล้วก็มีความปวดยังอยู่ ความปวดความเจ็บ แล้วก็เดี๋ยวหนักเดี๋ยวเบา แล้วทีนี้ก็เริ่มบีบคั้น บีบคั้น รู้สึกว่ามันเจ็บ รู้สึกมันทุกข์ ผมก็อนัตตาตรงใจที่มันเต้นนะครับ ตรงใจรู้สึกเนี่ย แล้วก็ใจมันเต้น อนัตตา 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 ตอนนี้ไอ้ความรู้สึกเจ็บอะ มันรู้สึกว่ามันไม่ทุกข์อะครับ แต่มันเจ็บนะ มันแรงนะ แต่มันไม่ทุกข์ มันก็เลยอยู่ได้ มันก็เลยอยู่ได้อย่างเงี้ยครับ ยังไม่เห็นทุกข์ ยังไม่เห็นทุกข์มากใช่ไหม ครับ แค่ทุกข์นิดเดียว มันมีช่วงทุกข์จัดๆ นะครับ สำหรับผมนะ ผมรู้สึกว่ามันจะไม่ไหวแล้ว ทุกข์จัดๆ แล้วมันมีอยู่ช่วงหนึ่งที่ผมอนัตตา อนัตตา อนัตตา มันรู้สึกว่าไอ้ตัวที่เรา มันบีบคั้นเรา มันเหมือนไม่ใช่เราครับ ความรู้สึกเหมือนมันไม่ใช่เรา แล้วก็เหมือนมันคนละตัวกัน แล้วผมก็รู้สึกว่าอยู่ได้ ผมอนัตตา อนัตตา อนัตตา มันก็เบา เบา เบา สักพักเราก็เข้าไปหามันอีกแล้ว ก็เป็นอย่างเงี้ยครับ โอเค ครับ ดีแล้ว พิจารณาอย่างเดียว โอเค ถูกแล้ว เอาที่เห็นทุกข์ที่สุด ก็รอบที่ผมนั่ง ผมก็ดูลมหายใจเข้าออก พอดูลมหายใจไปสักพักหนึ่ง เริ่มเห็นความคิด แล้วผมก็ไปกับความคิด พอผมรู้สึกตัว ผมก็กลับมาที่ลมหายใจ แล้วผมก็พิจารณาว่ามันเป็นอนัตตา ไม่เห็นทุกข์เลย ก็ เจ็บปวดมีไหม ก็มีครับ ทุกข์มากไหม มากครับ ทุกข์มากจนกระวนกระวาย อยากจะออกอย่างเดียวเลยครับ แล้วออกไหม ไม่ได้ออกครับ ดีแล้ว แล้วพิจารณาใช่ไหม ก็พิจารณาว่ามันเป็นอนัตตา ดีแล้ว ดีแล้ว นั่นแหละ ไม่ออกก็แสดงว่าสู้ไม่ถอย ถูกแล้ว ไหว้สาครับ ข้าเป๊ใคร่ถาม မဵဝ်းၼိုင်ႈၶႃႈ။ ဝေႇလႃႇၼင်ႈၼႆႉ မၼ်းတေႁၼ်ၽၢပ်ႈ တီႈဢမ်ႇၵႆႉႁၼ်ၵေႃႈ မၼ်းမႃးၼႂ်းတႃၸိူင်ႉၼႆၶႃႈ။ ၸဵပ်းၼႆႉၵေႃႈ ပေႃးတၢၼ်ႇတၢၼ်ႇၼေႃႈၶႃႈ၊ တႄႇဝႃႈ မၼ်းမိူၼ်ငုၼ်းငိတ်းယူႇယၢပ်ႇၸိူင်ႉၼႆၶႃႈ၊ ၶိုၼ်းၶၢၼ်ႉၶၢၼ်ၸႂ်ၸိူင်ႉၼႆ မၼ်းၶႂ်ႈငဵင်ႇၼႃႇငဵင်ႇမႃးၸိူင်ႉၼႆၶႃႈ။ လႄႈၵေႃႈ ဢၼ်ၽၢပ်ႈတီႈဢမ်ႇၵႆႉႁၼ်ၸိူင်ႉၼႆၵေႃႈ မၼ်းၽူဝ်ႇမႃးၼႂ်းတႃၶႃႈ ၸိူင်ႉၼႆၶႃႈ။ တူဝ်ၼႆႉ မၼ်းတေမႃးယုင်ႈၼိုင်ႈၶႃႈ။ မၼ်းပဵၼ်ၽၢပ်ႈဢီႈသင်။ ၽၢပ်ႈဢၼ်ဢမ်ႇၵႆႉႁၼ်သေပွၵ်ႈၼႆၵေႃႈ မၼ်းၽူဝ်ႇၶိုၼ်ႈမႃးၸိူင်ႉၼႆၶႃႈ။ ၽၢပ်ႈၼႂ်းၶႂၢမ်းၶိတ်းဢႃႈ ၽၢပ်ႈပဵၼ်ႁၢင်ႈ ပဵၼ်ၽၢပ်ႈမႃး။ ဢမ်ႇလႆႈၶိတ်းၶႃႈ မၼ်းၽူဝ်ႇမႃးၵေႃႈလဵဝ်ၶႃႈ။ ဢေႃႈ ပဵၼ်ၼိမိတ်ႉ။ မၼ်းၽူဝ်ႇၶိုၼ်ႈမႃးလႄႈ မဵဝ်းမဵဝ်း တီႈ တႄႇဝႃႈ ဢမ်ႇၵႆႉႁၼ်သေပွၵ်ႈၸိူင်ႉၼႆၶႃႈ။ မၼ်းမီးၸိူင်ႉၼႆ။ ပဵၼ်ပုင်ႇပဵၼ်ႁၢင်ႈၶိုၼ်ႈမႃးၼႆ။ ဢေႃႈ ၶႃႈ ၸႂ်ႈၶႃႈ။ မိူဝ်ႈၼၼ်ႉ ၸွင်ႇၸႂ်ၼိမ်။ ဢေႃႈ ၸႂ်ၼႆႉ ယူႇၵပ်းတူဝ်ယူႇၶႃႈ ဢမ်ႇလႆႈဝူၼ်ႉသင်ၶႃႈ။ ႁူႉယူႇဝႃႈၸဵပ်း ႁူႉသိုၵ်းၼိူဝ်ႉသိုၵ်းတူဝ်ယူႇၶႃႈ။ တႄႇဝႃႈ ၽၢပ်ႈၼႆႉမၼ်း မိူဝ်ႈၽၢပ်ႈမၼ်းပေႃႇမႃးၼၼ်ႉ ၸႂ်ၼိမ်မၼ်းၼႃႇ။ ဢေႃႈၶႃႈ။ ဢၼ်ၼၼ်ႉပဵၼ်သမႃႇထိ။ ဢေႃႈ ၽၢပ်ႈမၼ်းလီ ပႅပ်ႇဝႃႈ ၵူၼ်းတီႈဢမ်ႇၵႆႉႁၼ်ၵေႃႈ ႁၼ်ၼႆၶႃႈ။ သမႃႇထိ။ လႄႈ မိူၼ်ၼႂ်းပႃႇၸိူဝ်းၼႆႉ ဢမ်ႇၵႆႉႁၼ်ၼႆ ၶမ်ႈၼႆၵေႃႈ မၼ်းၽူဝ်ႇၶိုၼ်ႈမႃးၵေႃႈလဵဝ် ၸိူဝ်းၼႆႉၶႃႈ။ ၽိၸႃႇရၼႃႇ။ ဢေႃႈ ၽိၸႃႇရၼႃႇယူႇၶႃႈ။ ၽိၸႃႇရၼႃႇ မၼ်းတေႁၢႆ။ ဢေႃႈ ၽိၸႃႇရၼႃႇ ပႅပ်ႇဢၼတ်ႉတႃႇယူႇ။ ဢၼတ်ႉတႃႇလႄႈ ႁူဝ်ၸႂ်ႁဝ်းၼိမ်ၼိင်ႈယူႇၼႆ ၸၢင်ႈႁၼ်ၵၼ်ၼႃႇ။ ဢေႃႈၶႃႈ။ လႄႈၵေႃႈ ၸဵပ်းၼႆႉ မၼ်းတေၸဵပ်းတႄႉတႄႉၵေႃႈ ဢမ်ႇၸဵပ်းၶႃႈ။ မၼ်းပႅပ်ႇၶိုၼ်ႈၶၼ်ႈ ပႅပ်ႇယူႇယၢပ်ႇၸိူင်ႉၼႆၶႃႈ။ ၸႂ်ႁုၵ်းၸႂ်ႁၢႆႉႁႃႉ။ ၸႂ်ႁုၵ်းၸႂ်ႁၢႆႉတႄႉၵေႃႈ ဢမ်ႇမီးဢႃႈ။ မိူၼ်ၶၢႆႉၶၢႆႉပႅပ်ႇ မၼ်းငုၼ်းငိတ်း ငုၼ်းငိတ်းၼိတ်းၼိတ်း ၸိူင်ႉၼႆၶႃႈ။ ၵေႃႈဝူၼ်ႉၼၼ်ႉၼႃႇ ဝူၼ်ႉၼႆတႄႉ ယၢင်ႇပေႃႇမႃးၵေႃႈ ဝူၼ်ႉၼႆတႄႉ ၼိမိတ်ႈပေႃႇမႃးၵေႃႈ လႄႈ မၢင်ပွၵ်ႈၼႆႉ မိူၼ်တူဝ်ၼႆႉ မၼ်းသိုဝ်ႈၼႆၶႃႈ၊ ပေႃးမိုၼ်းတႃတူၺ်း ဢမ်ႇၸႂ်ႈ ၼင်ႈသိုဝ်ႈ ၼင်ႈသိုဝ်ႈယူႇၶႃႈ။ မၼ်းမိူၼ်မၼ်းမႃးလွၵ်ႇယူႇၼႆၶႃႈ။ ၼိမိတ်ႈဢၼ်ၸဝ်ႈႁၼ်ၼၼ်ႉ ပဵၼ်ၽၢပ်ႈၼၼ်ႉ ဝူၼ်ႉတူၺ်း ဢေႃႈ ပဵၼ်ဢၼတ်ႉတ။ ႁၼ်ယဝ်ႉၵေႃႈ ဝူၼ်ႉဝႃႈ ဢေႃႈ ပဵၼ်ဢၼတ်ႉတ။ ဢေႃႈ။ တေႁၢႆၵႂႃႇၵူၺ်း။ ဢေႃႈၶႃႈ။ ဢေႃႈ မီးဢၼ်ၼႆႉ ဝႆႈသႃၶႃႈ။ လႄႈ ဢေႃႈ ဝႆႈသႃၶႃႈ။ ဢေႃႈ ၶႃႈ ၽႄႈလႆႈၸဵပ်းဢေႃႈ ၸဵပ်း လႆႈၸဵပ်းၼႃႇၶႃႈ။ ပေႃးၶတ်းၽႄႈလႆႈ မၼ်းၵေႃႈ ယဵၼ်းၵႂႃႇ ယဵၼ်းၵေႃႈ ယၢပ်ႇၵႂႃႇၶႃႈ။ ယဵၼ်းတႄႉ ယဵၼ်းလႆႈ ပေႃးၶတ်းၽႄႈလႆႈ မၼ်းၸဵပ်း မၼ်းမႆႈတီႈၶႃ မၼ်းမႆႈ ယဝ်ႉ မၼ်းၶႅင် ယဝ်ႉ ၶႂ်ႈယဵၼ်းလႆႈၶႃႈ။ မၼ်းၸဵပ်းႁႅင်းၼႃႇၶႃႈ။ ၸႂ်မၼ်းသူႈပႄႉလႆႈဢေႃႈ။ ပႆႇၸုၼ်ႉလႆႈၼေႃႈ။ ဢေႃႈ ပႆႇၸုၼ်ႉလႆႈၶႃႈ။ လူဝ်ႇၸုၼ်ႉၼႆႉၶႃႈ။ ဝူၼ်ႉပၼ်ဢဝ်ၼေႃႈ။ ဝူၼ်ႉလႆႈ ဝူၼ်ႉပၼ်ဢဝ်။ ဢေႃႈ ဝူၼ်ႉဢဝ် ဝူၼ်ႉဢၼတ်ႉတၼႆႉ ၵမ်း ဝူၼ်ႉဢၼတ်ႉတတီႈတႄႉၶႃႈ။ ပေႃးဝူၼ်ႉဢၼတ်ႉတ ၶဝ်ၵေႃႈ တူၺ်းဢသုၽ ဝူၼ်ႉလွင်ႈဢသုၽ တူဝ်ၼႃႈဝႆႉ ယဝ်ႉၵေႃႈ ထႅမ်ႁႅင်းၸႂ်ၶႃႈၼႃႇ။ ဢေႃႈ ဝူၼ်ႉၸိူင်ႉၼၼ်ၶႃႈ။ ဝူၼ်ႉဝၢင်း ဝူၼ်ႉဝၢင်း။ ဢေႃႈ ဢေႃႈၶႃႈ။ လီ။ ဢေႃႈၶႃႈ။ ပေႃးဝူၼ်ႉမၼ်းၵေႃႈလီ။ ဢေႃႈ ဝူၼ်ႉဢေႃႈ။ ဢေႃႈၶႃႈ ဢေႃႈၶႃႈ ပဵၼ် လႆႈမႃးၼင်ႈ မိူဝ်ႈဝၼ်းထီႉ 1 ၼႆႉၼႆၵေႃႈ ဢၼ်ၸဵပ်းဢၼ်ပူတ်ႇၵေႃႈ ဢမ်ႇမီးၵႃႈႁိုဝ်ၶႃႈ။ ဝၼ်းၼၼ်ႉ တီႈယၢမ်းလႅင်း မိူဝ်ႈဝၼ်းၶဝ်ႈမႃးၼၼ်ႉၵေႃႈ တေႃႇထိုင်မႃးထီႉ 1 ထီႉ 2 ထီႉ 3 ထီႉ 4 တေႃႇထိုင်မႃးၶၢဝ်းယၢမ်းမိူဝ်ႈလဵဝ်ၼႆႉ ဢၼ်ၸဵပ်းတႄႉ ၸဵပ်းၼႃႇၼႃႇၼႆႉ 2 ဝၼ်းၼႆႉဢေႃႈၶႃႈပႄႉ။ ပေႃးမၼ်းၸဵပ်းမႃးၼႆၵေႃႈ မၼ်းၶိုၼ်ႈမႃးတီႈပၢႆတိၼ် ၶိုၼ်ႈမႃးလွႆးလွႆးလွႆး ၶိုၼ်ႈမႃးလွႆးလွႆး မႃးတိုၵ်းတီႈႁူဝ်ၶဝ်ႇၼႆႉၵေႃႈ ၵိုတ်းၶမ်ဝႆႉၸိူင်ႉၼႆၵေႃႈ ၽုတ်းၶဝ်ႈမႃးတီႈႁူဝ်ၸႂ်ၼႆႉ ဢွၵ်ႇမႃးတၢင်းလင်ၼႆႉၶႃႈပႄႉ ဢွၵ်ႇမႃးတီႈၼႆႈ ဢဝ်ၸဵပ်းၼႃႇၼႆႉ ပၢင်ၶႆႇ သၢႆႉပေႇလင်ၼႆႉ ဢဝ်ပူတ်ႇငိုတ်ႉငိုတ်ႉဝႆႉတႃႇသေႇ ၵမ်းလဵဝ်ၵေႃႈ မၢင်ပွၵ်ႈၼႆႉၵေႃႈ ဢဝ်သတိတြႃး ပေႃးလိုမ်းၵႂႃႇ ပဵၼ်ၵမ်းပဵၼ်ၵမ်းၵေႃႈမီးၶႃႈ။ ၸွင်ႇဝူၼ်ႉပၼ်။ ဝူၼ်ႉသင်ၶႃႈ ၶႃႈပႄႉ ၸွင်ႇ ၸွင်ႇလႆႈဝူၼ်ႉပၼ် ဢၼတ်ႉတၼႃႇ။ ဢေႃႈ ဝူၼ်ႉထိုင်ဢၼတ်ႉတ ဢၼတ်ႉတ ဢဝ်သတိမၢတ်ႈဝႆႉတီႈဢၼတ်ႉတၶႃႈ။ လီဢႃႈ ပေႃးဝူၼ်ႉမၼ်းၵေႃႈလီဢႃႈ။ ဢေႃႈၶႃႈ။ ဢၼ်ၼၼ်ႉၵေႃႈဝူၼ်ႉ ဢၼ်ၼၼ်ႉၵေႃႈဝူၼ်ႉ လီလီၼႃႇ။ မၼ်းၸဵပ်းမႃး မၼ်းပူတ်ႇမႃးၼႆၵေႃႈ ၶႃႈပႄႉမႃးတွင်းဢဝ် တီႈမၼ်းၸဵပ်းမႃး ပေႃးပဵၼ်မႃးၼႆၵေႃႈ မၼ်းပဵၼ်ၶွင်ႁဝ်း မၼ်းတင်းသဵင်ႈၼၼ်ႉ မၼ်းပဵၼ်ၶွင်ဢၼတ်ႉတသဵင်ႈသဵင်ႈ ၶႂ်ႈပဵၼ်ၸိူင်ႉႁိုဝ်ၵေႃႈယဝ်ႉ ၶႂ်ႈလႅၵ်ႈလၢႆႈၸိူင်ႉႁိုဝ်ၵေႃႈယဝ်ႉ ၶႃႈပႄႉၵေႃႈ ၸူၼ်းတူဝ်ၸူၼ်းၸႂ်ဝႆႉ သတိၸိူင်ႉၼၼ်ၶႃႈဢေႃႈ။ လီဢႃႈ။ ဢေႃႈ ဝႆႈသႃၶႃႈ။ ၶႃႈၼႆႉ ၸဵပ်းၶိုၼ်ႈမႃးၵူႈဝၼ်းၶႃႈ။ 1 ဝၼ်းၶိုၼ်ႈမႃးႁႅင်းၵူႈဝၼ်း ၵူႈဝၼ်းၶႃႈ။ ၸဵပ်းမႃးၵူႈဝၼ်း ႁႅင်းမႃးၵူႈဝၼ်း။ ဢေႃႈ။ ဢေႃႈ ၸွင်ႇၸဝ်ႈဝူၼ်ႉပၼ်။ ဝူၼ်ႉဢေႃႈၶႃႈ။ ဝူၼ်ႉဢေႃႈတႃႇသေႇ။ ဢေႃႈၶႃႈ။ ပေႃးႁၼ်ၸဵပ်းမႃးၼႆၵေႃႈ ဝူၼ်ႉပၼ်ဢၼတ်ႉတၼေႃႈ။ ဝူၼ်ႉၼႃႇၶႃႈ။ မႅၼ်ႈဢေႃႈဝႆႉ ပိူၼ်ႈၼႃႇ။ ပေႃးဝၼ်းတၢင်းလင်တႄႉ ပေႃးမၼ်းတၢင်ႇၵေႃႈ ၶတ်း မွင်းႁႂ်ႈတၢင်ႇၼႆႉ မၼ်းႁတ်းတိၵ်းတိၵ်း တင်းသီႇၶိင်ႇ။ ဢဝ်ယိပ်းတီႈလႂ်ၼေႃႈ ယႃႇၵႂႃႇယိပ်းၵူၼ်းၼႃႇ။ ဢေႃႈၶႃႈ။ ဢဝ်လၢတ်ႈႁႂ်ႈ ပေႃးဝၼ်းတၢင်းလင်တႄႉ မွင်းႁႂ်ႈတၢင်ႇၼႆႉ မၼ်းႁတ်းတိၵ်းတိၵ်း။ ၼင်ႈၽႅတ်ႈဢႃႈ။ ၶတ်းဢႃႈ တၢင်ႇဢိတ်း တၢင်ႇမွင်း တၢင်ႇဢိတ်း ဢေႃႈ မၼ်း ယၢင်ႇၼၼ်ႉ ဢေႃႈ။ မၼ်းႁတ်းတိၵ်းတိၵ်းၶႃႈ။ မၼ်းႁတ်းတီႈလႂ်။ ႁတ်းတင်းတူဝ်ၶႃႈ။ ဢေႃႈ။ ႁတ်းၵႂႃႇတီႈၸႂ် ဢၼ်ႁူႉၶႃႈ။ ဢေႃႈ။ ပဵၼ်ၸႂ် ဢၼ်ႁူႉတိၵ်းတိၵ်းၶႃႈ။ ယင်းပေႃးမႃးၵေႃႈ ယႃႇဝူၼ်ႉမႅၼ်ႈလဵဝ်ၼႃႇ။ ဢေႃႈၶႃႈ။ ႁၼ်တုၵ်ႉၼၼ်ႉလဵဝ်။ ဢေႃႈၶႃႈ။ ဝႆႈသႃ။ ဢေႃႈ ဝႆႈသႃၶႃႈ ဝႆႈသႃၶႃႈ။ လႄႈ လႄႈ။ ဢေႃႈ ၸဵပ်းဢေႃႈၶႃႈ။ ၸဵပ်း မၢင်ပွၵ်ႈၵေႃႈ ဢူၼ်ႈလႆႈၵေႃႈ မၢင်ပွၵ်ႈၵေႃႈ ၽိုၼ်ႉၼေႃႈ။ ဝူၼ်ႉဢဝ်တႃႉၵေႃႈ မၼ်းၵေႃႈ တိုၵ်ႉၸဵပ်းၵေႃႈ ၸဵပ်းပေႉတႄႉဝႃႈ။ သူႈလႆႈၼေႃႈ။ ဢေႃႈ။ ပႆႇသူႈလႆႈ။ ပႆႇသူႈလႆႈယဝ်ႉၶႃႈ။ ယွမ်းၵၢၼ်ႉဢတ်ႉတၵႃႈ။ ယွမ်းၶႃႈ။ ႁႃး။ ယွမ်းၶႃႈ တိုၵ်ႉသူႈၵႂႃႇ။ ဢမ်ႇယွမ်း ဢမ်ႇထွႆယဝ်ႉ ဢမ်ႇၽိုၼ်ႉယဝ်ႉ။ ပေႃးဢမ်ႇယွမ်းၵေႃႈ ယႃႇႁႂ်ႈၽိုၼ်ႉၼၼ်ႉၼႃႇ။ ဢေႃႈၶႃႈ။ ဝူၼ်ႉဢဝ်ၼေႃႈ၊ ဝူၼ်ႉဢဝ်တႃႇသေႇၼႃႇ။ ဝူၼ်ႉဢဝ်ၶႃႈ။ လီဢႃႈ လီဢႃႈ။ ဝႆႈသႃ ထၢၼ်ႈၸၢင်ႇၶႃႈ။ ၸဵပ်းတီႈၶႃၼႆႉၶႃႈ၊ တီႈၽႃႇထဝ်ႈ မိူဝ်ႈၵွၼ်ႇဝႃႈ ပူဝ်ႇသႅပ်ႇပူဝ်ႇလွၼ်ႉ မိူဝ်ႈၵွၼ်ႇဝႃႈ ၼင်ႈထပ်းမႃး ၽိတ်းၽေႃႇၼၼ်ႉၼႆႉ ၶႂ်ႈပႆတီႈၼၼ်ႈၶႃႈ၊ တီႈၽႃႇထဝ်ႈ ယူႇတီႈၶေႃးထဝ်ႈ ယူႇတီႈသွင်တီႈၼၼ်ႉၶႃႈ။ ၸဵပ်းဢႃႈ။ ပူဝ်ႇသႅပ်ႇပူဝ်ႇလွၼ်ႉၼႆႉၶႃႈ။ ပူဝ်ႇသႅပ်ႇပူဝ်ႇလွၼ်ႉ။ ၶႃႈ။ မိူဝ်ႈၵွၼ်ႇဝႃႈ ၼင်ႈထပ်းဝႆႉ မႃးၽိတ်းၽေႃႇ မိူဝ်ႈၸိူဝ်းၼႆႉၼႆႉ သႅပ်ႇတႄႉတႄႉ။ ဢူဝ်း ဢွၵ်ႇၵေႃႈ ၸင်ႇတိုၵ်ႉသႅပ်ႇဢႃႈၼႃႇ။ ၶႃႈ။ လဵဝ်သႅပ်ႇလၢင်းၵႂႃႇၶိုၼ်းလႄႈၵေႃႈ လဵဝ်ၵေႃႈ လဵၼ်ႈလူတ်ႉ လဵၼ်ႈလူတ်ႉ ပဵၼ်မေႃႁူဝ်မႄႈမိူဝ်းၵေႃႈ ဢမ်ႇယႂ်ႇၶိုၼ်ႈ ၸိူင်ႉၼႆ ၶိုၼ်ႈလူတ်ႉလူတ်ႉ ၸိူင်ႉၼႆ။ ဢေႃႈ။ ဢူဝ်း ဢွၵ်ႇၵေႃႈႁၢႆဢႃႈၼေႃႈ။ ဢေႃႈၶႃႈ ဢွၵ်ႇၵေႃႈႁၢႆဢႃႈၶႃႈ။ ၸွင်ႇလႆႈဝူၼ်ႉပၼ်။ ဝူၼ်ႉၶႃႈ။ မၵ်ႉၵုၼ်ႇ ၵိလႃႇယ ယႃႇပႄႇ ဢၼတ်ႉတ။ လီဢႃႈ ပေႃး တႄႉဝႃႈ ထုၵ်ႇထၢမ်ၼႆႉ။ ပဵၼ်ၼႃႇ ယင်းပေႃးၵေႃႈ ဢၼတ်ႉတမႆႈလႄႈဝႃႈ။ ဢေႃႈၶႃႈ။ ပဵၼ်ထၢတ်ႈတင်းမူတ်းဢႃႈၼႃႇ။ ဢေႃႈၶႃႈ။ ဢေႃႈၶႃႈ။ ၼေႃႈ ၼေႃႈ။ ၶႃႈတႄႉၵေႃႈ မိူဝ်ႈဝၼ်းထီႉ 3 မိူဝ်ႈသိုၼ်းၼႆႉ ယဵပ်ႉပၢႆ။ ၶႃႈတႄႉၵေႃႈ ၶႃႈတႄႉၵေႃႈ မၼ်းမိူၼ်ၼင်ႇပဵၼ်တေႃႇတိၵ်းသိၵ်းဝႆႉယဝ်ႉ။ ဢႃးလူဝ်း ၸဵပ်းၶဝ်ႈ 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 မၼ်းပဵၼ်ၶွင်ၶဝ် ပဵၼ်ဢၼတ်ႉတ ဢၼတ်ႉတ ဢၼတ်ႉတၵေႃႈ တေႃႇသူႈၵႂႃႇၸိူင်ႉၼႆ မၼ်းလွၼ်ႉၵႂႃႇၸိူင်ႉၼႆၶႃႈယဝ်ႉ။ ၵႂႃႇပႂ်ႉပေႉၵေႃႈ ၺႃးၸိူင်ႉၼႆၵေႃႈ ဢမ်ႇၶႃႈ။ ယဝ်ႉၸိူင်ႉၼႆၵေႃႈ ဢမ်ႇပႆႇႁၼ်ယၢင်ႇထႅင်ႈ။ ၽိၸႃႇရၼႃႇ ဢၼတ်ႉတ လႆႈလႄႈၼႃႇ။ ဢေႃႈၶႃႈ။ ယင်းႁဵတ်းမႃးလူင် ပွင်ႇၸႂ်ဝႆႉ။ ၽိၸႃႇရၼႃႇ မႄးလဵဝ် ၵူၼ်းမႄးလဵဝ်။ ၽိၸႃႇရၼႃႇၵေႃႈ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ ဢၼတ်ႉတၼႆႉၶႃႈ။ တေၵေႃႈ မၢတ်ႈၵႂႃႇၸိူင်ႉၼႆ။ လီ လီ။ ဢေႃႈၶႃႈ ဢေႃႈၶႃႈ။ သႃႇထု သႃႇထု။ သႃႇထုၶႃႈ။ ဢၼ်ၼႆႉ မိူဝ်ႈၵႆႈတႄႉ ၶႃႈပေႃးသၼ်ႇၼႃႇ။ ၸဵပ်းၵေႃႈႁၼ် တုၵ်ႉၶၵေႃႈႁၼ်။ ၸဵပ်းၼႆႉ ပဵၼ်တီႈၵွင် မိူဝ်ႈၵႆႈၼႆႉ ၶႃႈယဵၼ်ဢဝ်ဝႆႉ မၼ်းသၼ်ႇတိုၼ်ႈတိုၼ်ႈၼႃႇ။ ၸွင်ႇပႆႇၸဵပ်းတီႈသုတ်း တုၵ်ႉၶတီႈသုတ်း ၸွင်ႇႁၼ်။ ၸဵပ်းႁႅင်းဢႃႈ။ ဢမ်ႇလႆႈယိၼ်းၶေႃးဢႃႈ။ ဝႆႉၶႃႈ ၶႃႈၵေႃႈလီ။ ၸွင်ႇၸဵပ်းသုတ်းသုတ်းၼႆဝႃႇ။ ဢေႃႈ ဝႆႈသႃၶႃႈ။ ၶႃႈတပႄးတႄႉ ဝၼ်းထီႉ 1 ဝၼ်းထီႉ 2 ဝၼ်းထီႉ 3 ၼႆႉ ၵၢင်ၼႂ်ပၢႆး 4 မူင်း တေႃႇထိုင် 6 မူင်းၼႆႉ လႆႈၽိုၼ်ႉၵမ်းၶႃႈ။ ၸဵပ်းဝႃႈၸဵပ်းၶႃႈ ဢမ်ႇၽိုၼ်ႉလႆႈၼႆ ဢၼတ်ႉတၵေႃႈ ဢမ်ႇႁၢႆၼႆ တေႃႇဢဝ်ဝၼ်းထီႉ 3 တေဢဝ်ဝၼ်းၼၼ်ႉမႃးတႄႉ ဢမ်ႇၽိုၼ်ႉႁေၵမ်းၶႃႈ။ ၼင်ႈလႆႈၵူၺ်းၵႃႈ တူဝ်ၼႆႉဢမ်ႇၼိမ်ၶႃႈ။ ပေႃးဢၼတ်ႉတၵေႃႈ ဢမ်ႇၼိမ်ၼႆ ၸႂ်ၼႆႉ ၽူင်ႉပိဝ်ၶႂ်ႈၵႂႃႇတၢင်းတၢင်း ၸိူင်ႉၼႆၶႃႈဢေႃႈ။ ၸႂ်ၶႂ်ႈလုၵ်ႉၶႂ်ႈပၢႆႈဢႃႈ။ ဢမ်ႇၶႂ်ႈလုၵ်ႉၶႂ်ႈပၢႆႈၶႃႈ။ ၸႂ်မၼ်းပိဝ်။ ဢေႃႈ ၶႂ်ႈတေႃႇသူႈ တီႈၼႆႈၶႃႈ ၶႂ်ႈဝႃႈ ဢၼတ်ႉတ ဢၼတ်ႉတၼႆ ၶႂ်ႈၼမ်မိုဝ်းၵႂႃႇတိၼ်မႃးၼႆ ၶႂ်ႈၼိုင်ႁႂ်ႈၼႆ တီႈၼႆႈၶႃႈ။ ဢေႃႈ ဢတ်ႉတမၼ်းၸွႆႈၼၼ်ႉ။ ၼႆႉၼႆၶႃႈ။ ဝူၼ်ႉဢၼတ်ႉတ တီႈၼႆႈၼႆ။ ဢေႃႈၶႃႈ။ လီဢႃႈ။ ဝႄႈ လႆႈပႆႇယၢမ်ႈၶဝ်ႈၵမ်ႇမထၢၼ်း ႁႂ်ႈတီႈၶႃႈ။ တီႈၼႆႈ တေပဵၼ်ပွၵ်ႈၵွၼ်ႇတၢင်းသုတ်း။ ၵူၺ်းၵႃႈ တီႈႁိူၼ်းၼႆႉၵေႃႈ ၼင်ႈယူႇ 5 ၼႃးထီး 15 ၼႃးထီး 30 ၼႃးထီးၵေႃႈ သုင်သုတ်းၼၼ်ႉၶႃႈ။ ၸႂ်တႄႉၵေႃႈၼိမ် မိူဝ်ႈမႃးတီႈၼႆႈတႄႉ ဝၼ်းထီႉ 1 ဝၼ်းထီႉ 2 ၸိူဝ်းၼႆႉတႄႉ ပေႃးမၼ်းၸဵပ်း ပေႃးပယၢမ်းမႃး ဢၼ်တၢင်ႇၼႆႉဝႃႈ မၼ်းၶႅမ်ႉၼႆႉ ဢၼ်မီးတီႈဢိင်ၼႆႉ မၼ်းၼင်ႈဢၼ်ၼႆႉ မၼ်းၼမ်ၸဵပ်းတီႈႁူဝ်ၶဝ်ႇ ၸဵပ်းတီႈဢႅဝ်။ ပေႃးဝႃႈၸဵပ်းမႃးယဝ်ႉၼႆၵေႃႈ မၼ်းမိူၼ်ၼင်ႇလၼ်ႇၵရုပ်ႉၼႆႉ ၶိုၼ်းဢဝ်မဝ်ဝႆႉၼၼ်ႉၼႃႇ ၸႂ်တႄႉၵေႃႈ ၼိမ်ၶႃႈ။ ပေႃးဝၼ်းထီႉ 3 မႃးၼႆႉ မၼ်းမီးယုင်းတူဝ်ၼိုင်ႈ မၼ်းမႃးၶူပ်းတီႈၵႅမ်ႈၼႆႉၶႃႈ။ ၵေႃႈတင်ႈၸႂ် ဢဝ်ၸႂ်ၸပ်းဝႆႉယူႇတီႈၼၼ်ႈၼႆႉၵေႃႈ ဢၼတ်ႉတ ဢၼတ်ႉတၼႆႉၵေႃႈ ဝၢႆးၼႆႉၵေႃႈ မၼ်းႁၢႆၵႂႃႇ၊ ယုင်းၼၼ်ႉၵေႃႈ မၼ်းဢမ်ႇၶဝ်ႈမႃးၶႃႈ။ တူၺ်းၼႂ်းသုတ်းၵေႃႈ ဢမ်ႇၶဝ်ႈမႃး။ ဝၼ်းထီႉ 4 ထီႉ 5 ၼႆႉတႄႉ ၵေႃႈသမ်ႉဢဝ်ဢၼ်တၢင်းလင်ၼႆႉဢွၵ်ႇ သမ်ႉမႃးၸဵပ်းတီႈၶႃလူင် တီႈတၢင်းတႂ်ႈဢၼ်ႁဝ်းၶႃႈၼင်ႈၼႆႉၶႃႈ။ ၸဵပ်း ယဝ်ႉၵေႃႈ ၶိုၼ်း ၸႂ်တႄႉ တင်ႈမၼ်ႈၼိမ်ၶႃႈ၊ ဢမ်ႇဝူၼ်ႉသင် ဢမ်ႇၶိတ်းသင် ဢမ်ႇႁၼ်သင်ၶႃႈ။ ယဝ်ႉၵေႃႈ ဢၼ်ႁွႆးၸဵပ်းၼၼ်ႉၵေႃႈ ဢဝ်ဢၼ်ၼႆႉ ဢၼတ်ႉတ ဢၼတ်ႉတၼႆႉ ဢဝ်ၼႆႉၶိုၼ်းမႃးၵေႃႈ ႁၢႆၵႂႃႇပဵၼ်ၵမ်းၼႆႉ ပဵၼ်ၸဵပ်းမႃးပဵၼ်ၵမ်းၼႆႉ ၸိူင်ႉၼႆၶႃႈ။ ဢၼ်ၸဵပ်းတီႈသုတ်း တုၵ်ႉၶတီႈသုတ်း ဢမ်ႇႁၼ် ပႆႇႁၼ်ၼေႃႈ။ ၸဵပ်းၶႃႈ။ တုၵ်ႉၶၼႃႇ ၸဵပ်း ဢေႃႈ လိူဝ်ၸႂ်ၼႃႇၼႆ ၸွင်ႇမီး။ ပေႃးထူၼ်းလႆႈယူႇၶႃႈ။ ပေႃးထူၼ်းလႆႈၼေႃႈ။ ဢေႃႈၶႃႈ။ ၶႃႈ ၶႃႈ ဝႆႈသႃ ၸဝ်ႈၶူးၶႃႈ။ ၶႃႈမႃးၼင်ႈသမႃႇထိၼႆႉၵေႃႈ တီႈယူႇသမ်ႉ တေၵေႃႈၶိုၼ်းၸဵပ်းယူႇၶႃႈ။ မၼ်းတေၵေႃႈၶိုၼ်းၸဵပ်းလႄႈ ၸိူင်ႉၶႃဢူတ်းဢဝ်ၶိုၼ်း ဢွၵ်ႇတီႈပၢႆတိၼ် ၸိူင်ႉ မၼ်းမဝ်ၵႂႃႇၸိူင်ႉၼၼ်။ ၵေႃႈၶိုၼ်း ၶိုၼ်းႁဝ်းၵၼ်ႇ မႃးၶိုၼ်းမီး မိူဝ်ႈၵႆႈ ၼႆႉၶိုၼ်းဝႃႈ ၶဝ်ႈၼႂ်းႁူၼႆႉ ၶဝ်ႈၼႂ်းပၼ်ႇ လုတ်ႉလုတ်ႉ လုတ်ႉ ႁဝ်းၸွႆႈ ၼၼ်ႉၼႆႉၵေႃႈ ၶႃႈ လႄႈၵေႃႈ ၸႂ်ၽုင်ႇၸႂ်ပိဝ်ၵေႃႈ မီးယူႇၶႃႈ။ ၶႂ်ႈၽုင်ႇၵေႃႈၽုင်ႇ ၶႂ်ႈလီၵေႃႈလီ ၸိူင်ႉၼၼ်ယူႇ။ ၸၼ်ႉတိုၵ်ႉၵၼ်ဝဝ်ႈ ယွင်ႇယွင်ႇယွင်ႇ ၵေႃႈပေႃးပုင်ႇယဝ်ႉၵေႃႈ ၶိုၼ်းမီးယူႇ ပွၵ်ႈယူႇ ဝႃႈၼႆ ပဵၼ်ၸိူင်ႉၼႆၵူၺ်းၶႃႈ။ ဢၼ်ႁၼ်ၸဵပ်းၸဵပ်းႁေ ဢေႃႈ တုၵ်ႉၶၼႃႇၼႆ ၸွင်ႇႁၼ်။ တုၵ်ႉၶႁၼ်ယူႇၶႃႈ။ ၸုၼ်ႉယူႇ ၸုၼ်ႉၵေႃႈၶိုၼ်း မိူၼ်ၶဝ်ဝႃႈၸႂ်ႈ ၸႂ်ႈမၼ်းၶႂ်ႈ ၵၼ်ႇၵၼ်ႇၵၼ်ႇ ယဝ်ႉၵေႃႈ ၵႅၼ်ႇဢဝ် လုတ်ႉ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  ယဝ်ႉၵေႃႈ ဢဝ်မဝ်ၵႂႃႇ ၸိူင်ႉၼၼ်ၵူၺ်းၶႃႈ။ မဝ်ၵႂႃႇလွႆးလွႆးၼၼ်ႉၼႃႇ။ ဢေႃႈ ၸိူင်ႉၶႃႈ ၵၼ်ႇၵၼ်ႇၼႆၵေႃႈ ၵၼ်ႇ ဢၼ်တီႈၵေႃႈ ၼိုင်ၵေႃႈ လုတ်ႉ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  ယဝ်ႉၵေႃႈ ၼိုင်ၼိုင် ယိၵ်းယိၵ်း ယဝ်ႉၵေႃႈ ႁၢႆၵႂႃႇၵူၺ်းၶႃႈ။ ၸိူင်ႉၼၼ်ၵူၺ်းၶႃႈ။ ဝူၼ်ႉပဵၼ်ဢၼတ်ႉတၼေႃႈ။ ဢေႃႈ ဝူၼ်ႉ ဝႃႈယူႇ ဢေႃႈ ဢၼတ်ႉတ ဢၼတ်ႉတ ဢေႃႈ။ လီ ပွင်ႇၸႂ်ဢၼတ်ႉတ။ ၸဵမ်မၼ်းၸဵပ်းမႃးတႄႉတႄႉၵေႃႈ ၶဝ်ဢူတ်းဢဝ်ၵေႃႈ ဢူဝ်ႈ တူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်လူး၊ ၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်လူး၊ ၸႂ်ၵဝ်ၵေႃႈ လူဝ်ႇၽြႃးပဵၼ်ၸဝ်ႈယဝ်ႉလူး၊ ထိုင်မၼ်းလႄႈ ဢဝ်သူဝႃႈလႄႈ ၵေႃႈ ၶႃႈၵၼ်ၸိူင်ႉၼၼ်ၵေႃႈ ဢေႃႈ။ လီဢႃႈ။ ဢေႃႈ ဝူၼ်ႉ မေႃဝူၼ်ႉပၼ်ၸိူင်ႉၼႆ လီဢႃႈ။ ဢေႃႈ ၶဝ်ၸိူင်ႉၼႆၵေႃႈၶႃႈ။ ဢေႃႈၶႃႈ ဝႆႈသႃၶႃႈ။ တပႄး မိူဝ်ႈသွင်သၢမ်ဝၼ်းပူၼ်ႉမႃးၼႆႉ မၼ်း ၼႂ်းတူဝ်ၼႂ်းၸႂ်ၵေႃႈ မၼ်းဢမ်ႇပေႃးၶႂ်ႈလီလႄႈ ၸဵပ်းတူဝ် ၶႆႈၼၢဝ်မႃးလႄႈ ထိုင်မႃး မိူဝ်ႈၼႆႉတႄႉ တပႄးမႃးၼင်ႈၶတ်းၽဵတ်း တင်ႈတႄႇမိူဝ်ႈၼႆႉမႃးၼႆႉ မၼ်း ၸႂ်တႄႉၼိမ်ယူႇ မၼ်းဢမ်ႇၽုင်ႉ လႆႈမၢတ်ႈတွင်းၸွမ်းမၼ်းယူႇ တႄႉဝႃႈ မၼ်းၸဵပ်းၶႃၼႃႇ ၸဵပ်းမိူၼ်ဢဝ်ၾႆးႁၢင်ႈၵေႃႈၼႆ ၶွၼ်ၼႆႉ မိူၼ်တၢင်ႇၼိူဝ်ၾႆးၵေႃႈၼႆ ယိူၼ်ႉပေႃးဢမ်ႇၶႂ်ႈလႆႈ မၼ်းၸဵပ်းၼႃႇ တႄႉ တပႄးၵေႃႈ ဝူၼ်ႉၸွမ်းမၼ်းယူႇ မၼ်းပဵၼ်ဢၼတ်ႉတၵူၺ်းၼႆ။ မိူဝ်ႈၼႆႉၼေႃႈ။ ဢေႃႈ မိူဝ်ႈၼႆႉၶႃႈ။ တႄႉ ၵမ်းမၼ်းပူၼ်ႉမႃးၼႆႉတႄႉ ယိူၼ်ႉပေႃးဢမ်ႇၶႂ်ႈလႆႈ တူဝ်မၼ်းၼိမ် တူဝ်မၼ်းၶႂ်ႈယွတ်ႇလူင်းၸိူင်ႉၼႆ ပေႃးယိုတ်းၸိူင်ႉၼႆတိၵ်းတိၵ်းၼၼ်ႉ တႄႉၽိုၼ်ႉ တႄႉဢမ်ႇၽိုၼ်ႉ မၼ်းၸဵပ်း ၸဵပ်း ႁၼ်တုၵ်ႉၶတႄႉ တုၵ်ႉ ၸႂ် ဢၼ်ၼႆႉတႄႉ ၸႂ်တၢႆၸင်ႇဢွၵ်ႇ။ ဢေႃႈ ၸႂ်တၢႆ ဢေႃႈ ၶႂ်ႈဢွၵ်ႇ ၸႂ်တၢႆ ၵမ်းၼႆႉ ဢွၵ်ႇ ဢေႃႈၶႃႈ။ ႁႃႉ တၢႆၵေႃႈတၢႆၼႆ ၸွင်ႇတၼ်းလႆႈဝူၼ်ႉၸိူင်ႉၼၼ်။ ဝူၼ်ႉၶႃႈ။ ဝူၼ်ႉၼေႃႈ။ ဝူၼ်ႉၶႃႈ။ မၼ်းၶၢႆႉၵႂႃႇတၢင်းလႂ် မၼ်းၸဵပ်း တီႈလင်တိၼ်ၼႆႉ ဢၼ်မၼ်းတၢင်ႇၵၼ်ၼႆႉ လႄႈၵေႃႈ ၵပ်းတႃတိၼ်မၼ်းမႃးၶတ်းၵၼ်ၼႆႉ တပႄးၼင်ႈၶတ်းၽဵတ်ႉဢႃႈ။ ဢေႃႈ ၶတ်းၽဵတ်ႉဢႃႈ မၼ်းၶႂ်ႈၸဵပ်းႁႅင်းဢိူဝ်ႈ ၸဵပ်းၵႃႈတီႈၼႆႈၵေႃႈၸႂ်ႈ မၼ်း ၶၢႆႉၵႂႃႇ ယၢမ်ႈၼင်ႈၶတ်းၽဵတ်ႉ။ ဢူဝ်ႈ ယူႇႁိူၼ်းတႄႉ တပႄးၼင်ႈယူႇ ၸူဝ်ႈမူင်း ၸူဝ်ႈမူင်းပၢႆၸိူင်ႉၼႆ။ ဢေႃႈ ၼႆႉမႃးတီႈၼႆႈ မိူဝ်ႈဝႃးမိူဝ်ႈသိုၼ်းတႄႉ ၼင်ႈမၼ်းလႆႈ မၼ်းၸဵပ်းၵူႈတီႈၵူႈတၢင်း မၼ်းယိူၼ်ႉလႆႈလႄႈ။ ႁၼ်တုၵ်ႉၶလီၼေႃႈ။ ဢေႃႈၶႃႈ။ လီဝႃႈ။ ၶႃႈ ဝႆႈသႃၶႃႈ။ ဢေႃႈ ပေႃးၶႃႈပႄႉ မိူဝ်ႈတိုၵ်ႉမႃးၼင်ႈတႄႉၵေႃႈ တင်းၶၢဝ်းယၢမ်းတေႃႈလဵဝ်တႄႉၵေႃႈ တေလႆႈဝႃႈပဵၼ်ဢၼ်ၶႅၼ်းမႃးဢေႃႈၶႃႈ။ လၢတ်ႈပႃးလူး ယၢမ်ႈၼင်ႈ ဢမ်ႇယၢမ်ႈၼင်ႈမႃးၼႆ လၢတ်ႈပႃးလူး။ ဢေႃႈ ယၢမ်ႈၼင်ႈမႃးၶႃႈ ယၢမ်ႈၼင်ႈမႃးတႃႇသေႇၶႃႈ။ ၶႃႈပႄႉၵေႃႈ တႄႇမိူဝ်ႈထူပ်းၸဝ်ႈသြႃႇႁဝ်းၶႃႈ တီႈပုင်းလၢဝ်းႁေ လႆႈႁဵတ်းၵၢၼ်တြႃးဢၼတ်ႉတမႃးၼႆ တေႃႇထိုင်မိူဝ်ႈလဵဝ်ၵေႃႈ ဝႃႈ ႁူဝ် ၶႂ်ႈ 30 ပီၼႆဝႃႈၶႃႈယူႇ။ ဢေႃႈ ဢဝ်တြႃးဢၼတ်ႉတလၢႆလၢႆၶႃႈ။ ၼၼ်ႉပဵၼ်ၸိူင်ႉႁိုဝ် ၼင်ႈပွၵ်ႈၼႆႉ။ ဢေႃႈ တေလႆႈဝႃႈ မိူဝ်ႈၵူႈပွၵ်ႈတႄႉၵေႃႈ ယၢမ်ႈၸုၼ်ႉမႃးႁဝ်း ယၢမ်ႈၸုၼ်ႉယုၵ်ႉၸုၼ်ႉၼမ်ႉ ၸုၼ်ႉ တၢင်းၵိူတ်ႇတၢင်းတၢႆမႃးဢေႃႈၶႃႈ။ ၵူၺ်းဝႃႈ ပေႃးဝႃႈ ပႆႇပူၼ်ႉလႆႈ ၶိုၼ်းၵိူတ်ႇၶိုၼ်း မိူၼ်ၽူၼ်ယၢမ်းတေႃႇလွၵ်ႇႁေၵေႃႈ ၶိုၼ်းဢွၵ်ႇၼေႃႇမႃးၶိုၼ်းၼၼ်ႉဢေႃႈ။ ဢေႃႈ တေႃႈလဵဝ်ၼႆႉၵေႃႈ တေလႆႈဝႃႈ ၶႅၼ်းမႃးၶိုၼ်းဝႃႈ။ ဢေႃႈ ဝူၼ်ႉဢေႃႈၼေႃႈ ဝူၼ်ႉတႄႉတႄႉၼေႃႈ။ ဢေႃႈ ဝူၼ်ႉၶႃႈ။ ၸႂ်တုၵ်ႉၶၼႃႇယဝ်ႉ ဢမ်ႇၶႂ်ႈလႆႈယဝ်ႉၼႆ ၸုၼ်ႉပႅတ်ႈၼႆ ၸွင်ႇမီး။ မီး မီးဢေႃႈ မီးဢေႃႈ။ ၸွင်ႇပူၼ်ႉ ဢမ်ႇတၼ်းပူၼ်ႉၼႆ။ ဢေႃႈ ဢမ်ႇပူၼ်ႉၶႃႈ ပေႃးဝႃႈ ပူၼ်ႉတၢင်းတုၵ်ႉၶ ဢၼ်ၶၢၼ်ၸႂ် တုၵ်ႉၶၼႃႇတီႈသုတ်းၼၼ်ႉ ပေႃးဝႃႈပွႆႇဢဝ်ၼႆၵေႃႈ မၼ်းၽွင်ၵႂႃႇပႅတ်ႈၸိူင်ႉၼၼ် လႄႈၵေႃႈ မၼ်းၶိုၼ်းမႃးပဵၼ်ၵွၼ်ႈထႅင်ႈၶႃႈ မၼ်းၶိုၼ်းမႃးဢၼ်ယုၵ်ႉယုၵ်ႉယၵ်ႉယၵ်ႉ မၼ်း ၸၢင်ႈ မၼ်းႁၢႆၵႂႃႇလွႆးလွႆးႁႃႉ ၸႂ်ႈ။ ဢေႃႈ ႁၢႆၵႂႃႇလွႆးလွႆးႁႃႉ မၼ်းၶီႈၶႃႈႁၢႆဢႃႉ။ ဢေႃႈ လႄႈၵေႃႈ ဢၼ်ၵိုတ်းတႄႉၵိုတ်းဢေႃႈ တေႃႈလဵဝ် ဢၼ်မိူၼ်ၸိူင်ႉတီႈႁူဝ်ၸိူဝ်းၼႆႉ မိူၼ်ၵွၼ်ႈၼိူဝ်ႉၼႆႉ တူင်ႉတူင်ႉလႆႈ လႆႈၵိုတ်းယူႇ တႄႉဝႃႈ ၸုၼ်ႉယူႇၵေႃႈ ဢမ်ႇ ဢဝ်ပႆဝႃႈ ဝႆႉၸႂ်မိူၼ်ၸိူင်ႉဝႃႈ ဢၼ်ပိူၼ်ႈၽဝ်ၾႆး ပိူၼ်ႈၽဝ်တူဝ်ၵူၼ်းၼႃႇ။ ဢေႃႈ ၶဝ်ပႆဝႃႈ ယူႇတႂ်ႈထၢတ်ႈ ဢၼ် ထၢတ်ႈလိၼ်ၼမ်ႉလူမ်းၾႆး ဢၼ်ႁဵတ်းၵၢၼ်မၼ်းၼၼ်ႉ ၶဝ်ပႆမူၼ်ႉသဝ်းႁေၵေႃႈ ၶဝ်ပႆၽၢၵ်ႇဝႆႉပၼ် ၶႂ်ႈႁဵတ်းၸိူင်ႉႁဵတ်း ၶႂ်ႈဢဝ်ၵၢင်ၸႂ်ၶဝ်ဝႃႈ ၶဝ်ပႆၵေႃႈဝႃႈၶဝ်။ လႄႈ ပေႃးဝႃႈၶဝ်ၵေႃႈ ၼၼ်ႉၼၼ်ႉတႄႉၵေႃႈ ၶဝ်ႁဵတ်းၵၢၼ်ပၼ်ၶႃႈ။ ၶဝ်ၶႂ်ႈတႅင်း ၶႂ်ႈတႅတ်ႈ ၸိူဝ်းပွႆႇႁႂ်ႈၶဝ်တႅတ်ႈ ၸႂ်တႄႉၵေႃႈ ဢွၵ်ႇမႃးယူႇတၢင်းၼွၵ်ႈ ဢၼတ်ႉတၼၼ်ႉတႄႉၵေႃႈ မီးယူႇတၢင်းၼွၵ်ႈႁူႉၶႃႈ။ လႄႈ ၵူၺ်းဝႃႈ ပေႃးၶဝ်ယူႇႁိုင် ၶိုၼ်းဢွၵ်ႇမႃးၶိုၼ်းၼႃႇ မၼ်းပေႃးပေႉၸႂ်လီၶႃႈ။ ဢေႃႈ ၶဝ်ဢွၵ်ႇ ယူႇယူႇၵေႃႈ ဢွၵ်ႇမႃးၶိုၼ်းႁေ ၶတ်းၸႂ်ၶဝ်ႈၶိုၼ်းႁေ ႁိုင်ၼၼ်ႉ ဢွၵ်ႇမႃးၶိုၼ်းၸိူင်ႉၼႆၶႃႈ။ ဢေႃႈ လီၶႃႈ ပေႃးဝူၼ်ႉမၼ်းၵေႃႈလီယဝ်ႉၼႃႇ ဝူၼ်ႉလီလီ။ သႃႇထုၶႃႈ ဝႆႈသႃ။ ဢၼ် တၢင်းၼႆႉ ၼၼ်ႉၼေႃႈ ၸဵပ်းဢႃႈ ဝေႇတၼႃႇၶိုၼ်ႈမႃးတီႈၼင်ႈ ၸဵပ်းၸဵပ်းၵႅၼ်ႇၵႅၼ်ႇၼႃႇ မၼ်းသိပ်းသိပ်းသိပ်းၶိုၼ်ႈမႃးၵေႃႈ ပေႃးယဝ်ႉမႃး တွင်းမၢတ်ႈ တွင်းမၢတ်ႈမၢတ်ႈၵေႃႈ တူၺ်းဢွၵ်ႇမၼ်းလူင်းၵႂႃႇၵေႃႉလဵဝ်ၼႃႇ။ ဢၼတ်ႉတၼေႃႈ။ ဝူၼ်ႉထိုင်ဢၼတ်ႉတၼၼ်ႉၼႃႇ။ ဢၼတ်ႉတ ဢၼတ်ႉတၵေႃႈ မၼ်းၵေႃႈယုပ်ႈလူင်းၵႂႃႇ။ ပေႃးမၼ်းယုပ်ႈလူင်းၵႂႃႇ ၵမ်းၼိုင်ႈ ၶိုၼ်ႈမႃးထႅင်ႈယဝ်ႉ။ ၶိုၼ်ႈမႃးသွင်ပွၵ်ႈသၢမ်ပွၵ်ႈၵေႃႈ မၼ်းလူင်းၵႂႃႇၵေႃႈမႃးၶႃႈ။ တုၵ်ႉၶၶၢၼ်ၸႂ်ၼႃႇၼႆ ၸွင်ႇႁၼ်။ ဢေႃႈ။ ႁၼ်ဝႃႈ တုၵ်ႉၶၼႃႇ ၶၢၼ်ၸႂ်ၼႃႇၼႆ ၸွင်ႇမီး။ ဝႃႈ မီးယူႇႁႃႉ။ မီး ဢၼ်ၼၼ်ႉတႄႉမီး။ တၢင်းတုၵ်ႉၶၼႆ ၸွင်ႇႁၼ်ၼႃႇ ၸွင်ႇႁၼ်ၼမ်ဢႃႉ။ မႃးႁၼ်တုၵ်ႉၶၵေႃႈ မႃးႁၼ်။ မႃးႁၼ်။ ဢေႃႈ။ မႃးဝူၼ်ႉ ဝူၼ်ႉတူၺ်း ဢၼ် မႃးႁၼ်တုၵ်ႉၶ မႃးႁၼ်သင်ဢေႃႈ။ မႃးပူၼ်ႉ ၸဵပ်းၸဵပ်းၸိူင်ႉၼႆ ဢၼတ်ႉတ ၸဵပ်းၸဵပ်းၼႆႉ ၸွင်ႇႁၼ်ၼႃႇ ၶႃၸဵပ်း။ ဢၼ်ၼေႃႈ။ ၼၼ်ႉၼႃႇ ပဵၼ်တုၵ်ႉၶၼၼ်ႉ။ ဢၼ်ၼေႃႈ။ လႄႈၵေႃႈ ဝူၼ်ႉဢၼတ်ႉတၼေႃႈ။ ဝူၼ်ႉဢၼတ်ႉတၵေႃႈ လူင်းၵႂႃႇၼႃႇ။ လီဝႃႈ လီဝႃႈ ႁၼ်ၶႃၸဵပ်း ဝူၼ်ႉပဵၼ်ဢၼတ်ႉတ ထုၵ်ႇဢႃႈ။ မၼ်းပဵၼ်သၢမ်ပွၵ်ႈဢေႈ ပဵၼ်သၢမ်ပွၵ်ႈၵေႃႈ မၼ်းၵေႃႈႁၢႆလူင်းၵႂႃႇၵေႃႈမႃး။ ဢေႃႈ ပဵၼ်ၼင်ႇမႃးၵေႃႈ ပဵၼ်ၼင်ႇၵမ်းလႆႈမႃးၶိုၼ်းၼႃႇ။ ဢေႃႈ ဝႆႈသႃၸဝ်ႈသြႃႇၶႃႈ။ ၶႃႈတပႄးၼႆႉ 2 ဝၼ်းၼႆႉ ၶၢၼ်ၸႂ်ၼႃႇၼႃႇ ၸဵပ်းၼႃႇ ဢဝ်ၸႂ်ပေႃးဢမ်ႇလႆႈဢေႃႈ။ ၶိုၼ်းထိုင်မႃးမိူဝ်ႈၼႆႉၼႆႉ 1 ၸူဝ်ႈမူင်းၵွၼ်ႇၵွၼ်ႇၼႆႉ ဢမ်ႇႁူႉသိုၵ်းသင်ႁႂ်ႈမဵဝ်းၶႃႈ။ ၶဝ်ႈမႃးမိူဝ်ႈဝၼ်းၼႆႉၼႆႉ ဢမ်ႇႁူႉသိုၵ်းၶႃႈ။ ဢေႃႈ မၼ်းပဵၼ်ႁိုဝ် မႃးႁူႉၸဵပ်းႁူင် တႄႇဝႃႈ ၸူဝ်ႈမူင်းတၢင်းလင်ၼႆႉ ၸဵပ်းမႃးဢိတ်းဢိတ်းၼႆႉ။ ၸဵပ်းႁႅင်းၼေႃႈ။ ဢေႃႈ မိူဝ်ႈ 2 ဝၼ်းၼႆႉ ၸဵပ်းႁႅင်းၶႃႈ ဢဝ်ၸႂ်ပေႃးဢမ်ႇလႆႈဢႃႈ။ ထိုင်မႃးမိူဝ်ႈၼႆႉၼႆႉ ၸူဝ်ႈမူင်းၵွၼ်ႇၼႆႉ မႃးၸဵပ်းသင်ဢိတ်းဢိတ်းၶႃႈ။ ဢေႃႈ မိူဝ်ႈပူၼ်ႉမႃးၼႆႉ ၸဵပ်းၼႃႇ။ ဢေႃႈ 2 ဝၼ်းၼႆႉ ၸဵပ်းၶႃႈ။ ၵမ်းၼႆႉ ဢမ်ႇၸဵပ်းဢႃႈ။ ဢေႃႈ ထိုင်မႃးမိူဝ်ႈၼႆႉၼႆႉ ၸူဝ်ႈမူင်းတၢင်းၼႃႈၼႆႉ ဢမ်ႇၸဵပ်းသေဢိတ်းဢႃႈ။ ဢေႃႈ ဝႃႈပဵၼ်ဢၼတ်ႉတ ဢမ်ႇၸႂ်ႈ မၼ်းၶပ်ႉဢမ်ႇလႆႈ။ ၶႂ်ႈမၼ်းၸဵပ်းၵေႃႈဢမ်ႇၸဵပ်း။ ဢေႃႈ ၸူဝ်ႈမူင်းတၢင်းလင်ၼႆႉ တေမီးမႃးဢိတ်းဢိတ်းဢေႃႈ။ ဝူၼ်ႉမၼ်းဢေႃႈၼေႃႈ။ မိူဝ်ႈႁၼ်ၸဵပ်းၼၼ်ႉ ဝူၼ်ႉဢေႃႈၼႃႇ။ ဢေႃႈ ဝူၼ်ႉၶႃႈ။ ထုၵ်ႇဢေႃႈ။ သမ်ႉမီးထႅင်ႈဢၼ်ၼိုင်ႈ မၼ်းၵႆႉတူၵ်းၸႂ်သလုင်ႉဢႃႈ ယူႇယူႇ ပိုၵ်းဢဝ် ပိုၵ်းဢဝ်ဢီႈၼႆႉ။ ဢေႃႈ မၼ်းတူၵ်းၸႂ်။ ဢေႃႈ။ ၸႂ်မၼ်းတူၵ်းဢႃႈ။ တူဝ်ၵေႃႈသၼ်ႇၸွမ်းၼေႃႈ။ ပေႃးၸႂ်တူၵ်းၼႆၵေႃႈ တူၵ်းၸႂ်ၼၼ်ႉၼႃႇ။ ၼႆႉ ၼၼ်ႉၶႃႈ။ မၼ်းသတိမၼ်းၶၢတ်ႇလႄႈ ၸႂ်မၼ်းတူၵ်းၵႂႃႇၵႂႃႇလႄႈ။ ဢေႃႈ။ ဢေႃႈ ၶႃႈပေႉဝႆႈသႃၶႃႈ။ ၶႃႈၼႆႉ လုၵ်ႉလႂ်မႃးၼႆႉ။ ဢေႃႈ လုၵ်ႉ 12 ဝၼ်းၼႃးမႃးၶႃႈ။ ဢေႃႈ မႃးၵႆယဝ်ႉ။ ဢေႃႈၶႃႈ။ ဢေႃႈ ယၢမ်ႈၼင်ႈမႃး။ ဢေႃႈ ယၢမ်ႈၼင်ႈယူႇ ၸူဝ်ႈမူင်းၸိူဝ်းၶဝ်ၼႆႉ ယၢမ်ႈၼင်ႈယူႇၶႃႈ။ မၼ်း ၶႃၼႆႉ မၼ်းၸၢင်ႈဝႃႈၶႃႈ ဝႃႈတႄႉမၼ်း ဢၼ်တူဝ်ၵဝ်ႇမၼ်းပေႃႇမႃးၼႆႉ မၢင်ပွၵ်ႈၼႆႉ 15 ၼႃးထီးၵေႃႈ ဢမ်ႇတၼ်းလႆႈၶႃႈ။ မၼ်းၸဵပ်းမႃး ၶိုၼ်ႈမႃး ၼိုၵ်ႉဢၼတ်ႉတၵေႃႈ မၼ်းၶိုၼ်းဢူၼ်ႈလႆၼႆႉ ၶိုၼ်းပွၵ်ႈလႆႈၽိုၼ်ႉထႅင်ႈၼႆႉ။ မၢင်ပွၵ်ႈၼႆႉ ၼင်ႈ 2 ၸူဝ်ႈမူင်းၵေႃႈ ဢမ်ႇပဵၼ်သင်ၶႃႈ။ ဢေႃႈ မၢင်ပွၵ်ႈၵေႃႈၼင်ႈလႆႈ မၢင်ပွၵ်ႈၵေႃႈၼင်ႈ ၵမ်းၼႆႉၵေႃႈၸဵပ်းဢႃႈ။ ၸႂ်ႈၶႃႈ။ မၢင်ပွၵ်ႈပႆႇလႆႈ တူဝ်ၵဝ်ႇမၼ်းပေႃႇၼႆႉ မၼ်းပဵၼ်သင်ၶႃႈ၊ ၼင်ႈ 2 ၸူဝ်ႈမူင်းၵေႃႈ မၼ်းပဵၼ်သင်ၶႃႈ။ ဢေႃႈ ပႆႇတူဝ်ၵဝ်ႇပေႃႇမႃး 15 ၼႃးထီးၵေႃႈ ၸဵပ်းဢႃႈၶႃႈ။ မိူဝ်ႈၽွင်းႁၼ်ၸဵပ်းၼၼ်ႉ ဝူၼ်ႉဢဝ်တိၵ်းတိၵ်း ဢမ်ႇၸႂ်ႈ။ ဝူၼ်ႉယူႇ ဝူၼ်ႉၼႆႉ ဢဝ် မၼ်းပဵၼ်ဢၼတ်ႉတ မၼ်းပဵၼ်ဢၼတ်ႉတၼႆႉ ဝူၼ်ႉ။ လီဢႃႈ လီဢႃႈ ပွင်ႇၸႂ်ၸိူင်ႉၼႆ လီဢႃႈ။ တႃႇ ဝႆႈသႃ သြႃႇၸဝ်ႈ သြႃႇၶူးၶႃႈ။ 2 ဝၼ်း 3 ဝၼ်းမႃးၼႆႉ မၼ်းၸဵပ်းႁေလႄႈ ၵႅၼ်ႇမႃး ဢဝ်မႃးၶမ်တီႈႁူဝ်ၶဝ်ႇ တီႈတႃတိၼ်ၼၼ်ႉ မၼ်းတေႃႇပေႃးပူတ်းတြႃးၶဝ်။ မၼ်းပဵၼ်ၸိူင်ႉႁိုဝ်ၼႃႇ။ မၼ်းပဵၼ်ၵႅၼ်ႇႁေလႄႈၵေႃႈ မႃးၶမ်ဝႆႉတီႈႁူဝ်ၶဝ်ႇၼႆႉဢေႃႈ။ ဢဝ်ၽၢႆႇလႂ်တၢင်ႇၵေႃႈ ၽၢႆႇၼၼ်ႉၵေႃႈၸဵပ်းၶႃႈ ၽၢႆႇၼၼ်ႉၵေႃႈၵႅၼ်ႇဢႃႈ။ ၸွင်ႇႁဝ်းဝူၼ်ႉပၼ်။ ဝူၼ်ႉဝႃႈ ဢၼတ်ႉတဢေႃႈ ဝႃႈမၼ်း ၶဵဝ်ႈၵႂႃႇၵေႃႈ ၸူးၵႅပ်ႉၵူၺ်း ၵႅၼ်ႇၶိုၼ်းၼႆၼၼ်ႉတႄႉ။ ပေႃးဝူၼ်ႉမၼ်းၵေႃႈလီဢႃႈၼႃႇ ယၢင်ႇပေႃးမႃးၵေႃႈ ဝူၼ်ႉမၼ်း။ ဢေႃႈ ၸဵပ်းၵႅၼ်ႇတဵင်ႈ တူင်ႉတွပ်ႇၼႅပ်ႉသၢၼ်ၼၼ်ႉၼႃႇ။ ဢေႃႈ ပဵၼ်ထၢတ်ႈလူမ်းၼၼ်ႉၼႃႇ။ ဢေႃႈ။ ထၢတ်ႈလူမ်း ၸဵပ်းၸဵပ်းပေႃႇမႃး ၵႅၼ်ႇၵႅၼ်ႇပေႃႇမႃး သမ်ႇမႃႇတိတ်ႉထိ ႁၼ်ၸႂ်ႁူႉ ၸႂ်ႁူႉၵေႃႈ ၵေႃႈႁူႉ ၸဵပ်းၸဵပ်းၵႅၼ်ႇၵႅၼ်ႇ သမ်ႇမႃႇသင်ႇၵပ်ႉပၵေႃႈ ဝူၼ်ႉဝႃႈ ပဵၼ်ဢၼတ်ႉတ ပဵၼ်ဢၼတ်ႉတၼႃႇ။ ၽိုၵ်းပိင်ႇၺႃႇသွင်ဢၼ်ၼႆႉဝႆႉ။ ဢေႃႈ။ ၽိုၵ်းၵႂႃႇတိၵ်းတိၵ်းၼႃႇ။ ဢေႃႈ။ ဢေႃႈ ဝႆႈသႃၶႃႈ ၸဝ်ႈသြႃႇ။ ဢေႃႈ တင်ႈတႄႇၼင်ႈမႃးၼႆႉၵေႃႈ ႁၼ်ၸႂ်ၽူင်းပိဝ်ႁေ ယဝ်ႉၵေႃႈ ၸဵပ်းမႆႈၸိူင်ႉၼႆၶႃႈ။ ၵူႈဝၼ်းတႄႉ ဢမ်ႇၽိုၼ်ႉၶႃႈ၊ မီးမိူဝ်ႈၼႆႉၶႃႈၽိုၼ်ႉ။ ယွၼ်ႉပိူဝ်ႈယိၼ်းၸဝ်ႈသြႃႇဝႃႈ 3 ၸူဝ်ႈမူင်းၼႆ။ ဢေႃႈ။ တၢင်းၸဵပ်းႁေၵေႃႈ ၸႂ်ပိဝ်ၵႂႃႇတီႈ 3 ၸူဝ်ႈမူင်းၼႆႉ တီႈမၼ်းယိူၼ်ႉလႆႈၶႃႈ။ ဢေႃႈၶႃႈ ဝူၼ်ႉလႆႈဝူၼ်ႉဢၼတ်ႉတလႆႈၶႃႈဢေႃႈ။ လီဝႃႈ ၵေႃႈ ထိုင် 3 ၸူဝ်ႈမူင်းၼႃႇ ဝၼ်းၼႆႉ 2 ၸူဝ်ႈမူင်းၶိုင်ႈ။ ဢေႃႈၶႃႈ ၵေႃႈ ပေႃး 3 ၸူဝ်ႈမူင်း ႁဝ်းၵေႃႈမီးဝေႇလႃးသွပ်ႇထၢမ် ၵေႃႈမီးဝေႇလႃးလၢႆးငၢၼ်း ဢေႃႈၶႃႈ သၽႃႇဝထမ်းဢၼ်ၵိူတ်ႇၶိုၼ်ႈၼၼ်ႉလႄႈ ၵေႃႈ 2 ၸူဝ်ႈမူင်းၶိုင်ႈ 3 ၸူဝ်ႈမူင်းလႄႈ ထႅင်ႈဝၼ်းတေႃႇတေႃႇၵႂႃႇၼၼ်ႉၼႃႇ။ ဢေႃႈၶႃႈ ဢၼ်ၼႆႉယၢဝ်း 3 ၸူဝ်ႈမူင်း။ ဢေႃႈၶႃႈ။ ဝႆႈသႃၶႃႈ ၸဝ်ႈသြႃႇ။ မိူဝ်ႈၼင်ႈသႃႇသႃႇ ၽႃႈဝၼ်း 1 ၼႃႇရီႇ 1 ၼႃႇရီ 3 မိၼိတ်ႉ ၸိူင်ႉၼႆ လႆႈဢႃႇယုင်ႇလီၶႃႈ။ ၵမ်းမႃးၵေႃႈ ဢဝ်ဝႃႈ ဝေႇတၼႃႇၼႆႉ ၶဝ်ႈမႃးလႆႈတႄႉ ၸဵပ်းဢေႃႈ။ ၵမ်းၵေႃႈ ႁဝ်းၵေႃႈ တူၺ်းၶဝ်ႈၵႂႃႇ တူၺ်းၶဝ်ႈၵႂႃႇ မၼ်းၵေႃႈႁၢႆၵႂႃႇ ၵမ်းၵေႃႈ ပေႃႇမႃးဢေႃႈ။ မိူဝ်ႈၼႆႉၵေႃႈ မိူဝ်ႈပႆႇၸဝ်ႉၵေႃႈ ဢမ်ႇၶၢႆႉၶႃႈ၊ မိူဝ်ႈပႆႇလႃႈၼႆႉ လႆႈၶၢႆႉဢႃႈ။ ဝေႇတၼႃႇမၼ်းၶိုၼ်ႈၼႃႇလႄႈၶႃႈ။ တီႈၸဵပ်းၼႃႇတႄႉတႄႉၵေႃႈ မၼ်းၵေႃႈ ဢမ်ႇၸႂ်ႈယူႇလႆႈၼႆ ယူႇလႆႈယူႇ။ ဢေႃႈ ဢမ်ႇၶၢႆႉၶၢႆႉဝႃႈၼႆ။ ၶၢႆႉၶၢႆႉ။ တေႃႇသူႈ။ ဢေႃႈၶႃႈ ဢေႃႈၶႃႈ။ ၶတ်းၸႂ်တေႃႇသူႈ။ ၶႃႈ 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 သႃႇထုၶႃႈ သႃႇထု။ သႃႇထု မႂ်ႇသုင်ၸဝ်ႈၶႃႈ ၸဝ်ႈသြႃႇၶႃႈ။ ႁဝ်းၶႃႈၵေႃႈ ၸဵပ်းဢုၵ်ႉ ၸဵပ်းတီႈဢႅဝ်ၼႆႉ မိူဝ်ႈၸၢတ်ႈမႃးၼင်ႈၵေႃႈ ၸဵပ်းဢုၵ်ႉတီႈဢႅဝ်ၼႆႉ လူင်းတင်းသွင်ၽၢႆႇၶႃႈ။ မိူဝ်ႈ 2 ဝၼ်း 3 ဝၼ်းၼႆႉ ၵိုတ်းတီႈမႃးၵၢဝ်ႇတၢင်းၽၢႆႇၶႃၼႆႉ မႃးၶမ်ဝႆႉဢုၵ်ႉ ၸဵပ်းဢုၵ်ႉ ပဵၼ်တိူဝ်ႉ မၢင်ပွၵ်ႈၼႆႉ ႁဝ်းၵေႃႈၼင်ႈၼင်ႈ ၵေႃႈဢမ်ႇႁူႉပဵၼ်ၼိူဝ်ႉ ၵေႃႈထွတ်ႇဢွၵ်ႇ မိူဝ်ႈၼႆႉၵေႃႈ သႃႇမႃးဢိတ်း ယိၼ်းလီယိၼ်းၸူမ်းၶႃႈ သႃႇထု။ ဝူၼ်ႉၼႃႇ။ ဝူၼ်ႉ ဝူၼ်ႉဝႃႈႁိုဝ်။ ဝူၼ်ႉဝႃႈ ဢၼတ်ႉတ ဢၼတ်ႉတ။ ဢၼတ်ႉတ ဢၼတ်ႉတ လႆႈဝူၼ်ႉ ဢမ်ႇၸႂ်ႈၶွင်ၵဝ်ၼႆၼေႃႈ။ မႃးတူဝ် လီ လီ ဝူၼ်ႉမၼ်းၵေႃႈလီ။ သႃႇထု ယိၼ်းလီယိၼ်းၸူမ်း ၸွမ်းလႆႈၶဝ်ႈတြႃး။ ဝႆႈသႃၶႃႈ ၸဝ်ႈသြႃႇ ၸဝ်ႈၵႃႇမႃးၼႆႉ မၼ်းမီးသွင်ၶဵင်ႇၼႆႉ ၶႃႈဢမ်ႇၸဵပ်းလိူဝ်ၼၼ်ႉၵေႃႈ ၸဵပ်းၵူႈၶဵင်ႇ လိူဝ်ႁႅင်းယူႇသေ ၶႃႈၵေႃႈၶၼ်ထီႇ ၼႂ်းၽိုၼ်းၼႂ်းၵမ်းၵွႆးၶႃႈ သုတ်းၵူႈပွၵ်ႈယူႇၶႃႈ။ 2 ၸူဝ်ႈမူင်းၵေႃႈ 2 ၸူဝ်ႈမူင်း။ 2 ၸူဝ်ႈမူင်း မိူဝ်ႈၼႆႉၵေႃႈ ဢမ်ႇၽိုၼ်ႉၶႃႈ ၶတ်းၸႂ်လႄႈ ပူၼ်ႉယူႇၶႃႈ။ လီဢႃႈ။ ဢလႃႇ ၸဵပ်းၼႃႇ ဢလႃႇၼႃႇ မိူဝ်ႈၼႆႉ။ ဝူၼ်ႉတိၵ်းတိၵ်းၵွၼ်ႇၼေႃႈ၊ ဝူၼ်ႉတိၵ်းတိၵ်းၼေႃႈ၊ ဢမ်ႇလိုမ်းဝူၼ်ႉၼေႃႈ။ ဝူၼ်ႉၼႆႉ ဝူၼ်ႉယၢင်ႇၵဝ်ႇၶႃႈ ပေႃး ဢမ်ႇၸႂ်ႈ ဢမ်ႇၸႂ်ႈ ဢမ်ႇၸႂ်ႈ။ တတ်းဢဝ်ဢၼ် ဢၼ်ဝူၼ်ႉဢၼ်ဝႃႈၼႆႉ ဝူၼ်ႉဢၼတ်ႉတ။ ဢေႃႈ ဢေႃႈ ၸိူင်ႉၼၼ်ၼႆ ဝူၼ်ႉၼေႃႈၶႃႈ။ ဝူၼ်ႉပၼ်ဢၼတ်ႉတ။ ပေႃးဝူၼ်ႉတၢင်ႇၸိူဝ်ႉတၢင်ႇမဵဝ်းၼႆႉ တၢင်းၼွၵ်ႈၼႂ်းၸႂ်ၶႃႈ တပဵမ်ႇၵႂႃႇ ၵႂႃႇၵမ်းၵေႃႈ တတ်းၵမ်းၵေႃႈ ႁၢႆသေၵမ်းလဵဝ်ဢႃႈ။ ဢေႃႈ လီဢႃႈ မႅၼ်ႈၼႃႇ ၼၼ်ႉလႄႈ။ မီးၵၼ်ၼႆၶႃႈ။ ဝႆႈသႃၶႃႈ။ မိူဝ်ႈမႃးမႂ်ႇ 2-3 ဝၼ်းၼႆႉ လႆႈၽိုၼ်ႉယူႇၶႃႈ။ ပေႃးယူႇလီဢႃႈ ၵေႃႈမႃးလႆႈၽိုၼ်ႉ 2 ဝၼ်းၼႆႉ ၸဵပ်းတီႈၸဵပ်းဢုၵ်ႉ ၵေႃႈဝူၼ်ႉထိုင်ဢၼတ်ႉတ ဢၼတ်ႉတၼႆႉၵေႃႈ ၶႅၼ်းၵႂႃႇ။ ၵူၼ်းမႂ်ႇႁႃႉ ၵူၼ်းၵဝ်ႇ။ ဢေႃႈ ၶဝ်သွင်ပၢတ်ႈၼႆႉၶႃႈ။ သွင်ပၢတ်ႈယဝ်ႉၼေႃႈ။ ဢေႃႈ ပၢတ်ႈၼႆႉ။ ပေႃးသွင်ပၢတ်ႈယဝ်ႉတႄႉ ပွင်ႇၸႂ်ဝႃႈ ဝူၼ်ႉလႆႈၼႃႇ။ မၼ်းၸဵပ်းတႄႉၵေႃႈ ဝူၼ်ႉဝႃႈ ဢၼတ်ႉတ ဢၼတ်ႉတ ဢမ်ႇၸႂ်ႈၶွင်ၵဝ် ၼႆၵေႃႈ ဝူၼ်ႉတီႈၼႆႈၶႃႈ။ လီ လီ ပႅတ်ႈဝႃႈ ဢၼတ်ႉတ ဢဝ်ဢၼတ်ႉတမႃးတႅၼ်းၼၼ်ႉ မႅၼ်ႈၼႃႇ။ ဢေႃႈၶႃႈ။ မႂ်ႇသုင်ၶႃႈ။ မိူဝ်ႈ 2 ဝၼ်းၼႆႉ ၶႃႈၵေႃႈဢမ်ႇပေႃးၸဵပ်းၶႃႈ။ မိူဝ်ႈဝႃးၼႆႉ ဢလူဝ်ႇၸဵပ်းၼႃႇ တႄႉၶႃႈဢမ်ႇၶႂ်ႈထွႆဢႃႈ။ မိူဝ်ႈဝႃးၼႆႉ သွင်ၶဵင်ႇၵေႃႈ ဢလူဝ်ႇ တႄႇမႃးမိူဝ်ႈၼႆႉမႃးၶိုၼ်း ႁူႉသိုၵ်းဝႃႈလီၶိုၼ်ႈ မၼ်းၵေႃႈ ၶူပ်ႇၶုမ်ဢႃႇရူမ်ႇ မၼ်းၵေႃႈလႆမႃး လီၶိုၼ်ႈၶႃႈ။ ၶႂ်ႈထွႆၼႆႉ ၸိူင်ႉႁိုဝ်ၼၼ်ႉ။ ဢလူဝ်ႇ မၼ်းၸဵပ်းၼႃႇ ၸဝ်ႈသြႃႇ။ ၸဵပ်းၼႃႇ။ မၼ်း ၸႂ်မၼ်းၵေႃႈ ဢမ်ႇယူႇ မၼ်းသုင်ႇသၢၼ်ႇ ၸိူဝ်းၵေႃႈ ဢမ်ႇဝႃႈၼႆ သွင်ၶဵင်ႇၵေႃႈ ပဵၼ်တင်းသွင်ၶဵင်ႇဢႃႈ။ တႄႇမႃးမိူဝ်ႈၼႆႉၶိုၼ်း မၼ်းၵေႃႈလီၶိုၼ်ႈမႃး မၼ်းၵေႃႈ ၸႂ်မၼ်းၵေႃႈ ဢမ်ႇပိဝ် ၼၼ်ႉယူႇၵပ်းတီႈဢႃႈ။ တေဝူၼ်ႉဢဝ်တႄႉတႄႉၸႃႉ ဢၼတ်ႉတ ဢၼတ်ႉတ။ ဝူၼ်ႉၶႃႈ ဝူၼ်ႉဢၼတ်ႉတ ဢၼတ်ႉတၶႃႈ။ လီဢႃႈ တေသူႈလႆႈတႄႉတႄႉၼႃႇ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈ ဝႆႈသႃၶႃႈ။ ၼမ်မႃးၼႃႇ။ မိူဝ်ႈဝၼ်း မႃးသွင် လၢတ်ႈၵႂႃႇ လၢတ်ႈၵႂႃႇ လၢတ်ႈၵႂႃႇ။ ဝႃႈ မိူဝ်ႈပူၼ်ႉမႃး 2-3 ဝၼ်းၼႆႉ ၶႃႈၵေႃႈၼၼ်ႉ ယင်းပေႃးလႆႈၽိုၼ်ႉၵႂႃႇၶႃႈ။ ဢၼ်ၸဵပ်းဢႅဝ် ၸဵပ်းၶႃၼႆႉတႄႉ ဢႃႈ ၸင်ႇဝႃႈမၼ်းၼႃႇ မၼ်းၶိုၼ်ႈၼေႃႈ ၶိုၼ်ႈမႃး ငုတ်ႉငုတ်ႉငၢတ်ႈငၢတ်ႈ ငုတ်ႉငုတ်ႉငၢတ်ႈငၢတ်ႈ ဝူၼ်ႉ ဢၼတ်ႉတ ဢၼတ်ႉတၵႂႃႇ သမ်ႉယဵၼ်ၵႂႃႇ ၼိုင်ႈၸူၼ်ၵမ်းဢႃႈ သမ်ႉၶိုၼ်ႈမႃးထႅင်ႈ ဢၼ်ၼၼ်ႉ ပူၼ်ႉမႃး 2-3 ဝၼ်းၼႆႉ။ ႁၼ်တုၵ်ႉၶၼေႃႈ။ ဢေႃႈ။ ႁၼ်တုၵ်ႉၶၼေႃႈ။ တုၵ်ႉၶ။ သမ်ႉဝူၼ်ႉပဵၼ်ဢၼတ်ႉတၼေႃႈ။ ဢၼတ်ႉတ ဢၼတ်ႉတ။ ပေႃးဝူၼ်ႉၵေႃႈလီၼႃႇ။ ပေႃးဝူၼ်ႉၵေႃႈ သမ်ႉယဵၼ်ၵႂႃႇ။ လီ လီ။ ဝႆႈသႃ။ လၢတ်ႈၵႂႃႇ။ ဝႆႈသႃၸဝ်ႈသြႃႇၶႃႈ။ ၶႃႈတပႄးတႄႉၵေႃႈ ပဵၼ်ပွၵ်ႈထူၼ်ႈၼိုင်ႈ မႃးၶဝ်ႈဢၼတ်ႉတၼႆႉၶႃႈ။ တပႄး ဢမ်ႇယၢမ်ႈၶဝ်ႈဢိၵ်ႇၵမ်းၶႃႈ။ ဝၼ်းထူၼ်ႈၼိုင်ႈ ၶႃႈပႄး ၸႃႉၼင်ႈတႄႉၵေႃႈ ဝေႇတၼႃႇ ဢမ်ႇပေႃးပေႃႇႁႅင်းၶႃႈ။ ဝၼ်းထူၼ်ႈသွင်မႃး ၶႃႈပႄး ၸင်ႇဢဝ်ၶႃတၢင်ႇ တႄႉၸႃႉတႄႉ ၶႃႈပႄး ဢမ်ႇႁူႉဢဝ်ၶႃတၢင်ႇၼႆၶႃႈ။ လႆႈဢဝ်ၶႃတၢင်ႇႁႂ်ႈၼင်ႈၵေႃႈ ၸမ်တီႈသုတ်းမႃးတႄႉၵေႃႈ ဝေႇတၼႃႇပေႃႇၶႃႈ။ တွင်းၸွမ်းမူတ်းၶႃႈ။ ၶႃႈပႄးတႄႉ တွင်းပဵၼ်လူႉ ဢၼိၵ်ႉၸၶႃႈဢေႃႈ။ ပေႃးတွင်းတူၺ်း ဢၼိၵ်ႉၸ ထိုင်ဢၼတ်ႉတၵေႃႈ မၼ်းၵေႃႈမိူၼ်ၵၼ်ၼႆလႄႈ ၶႃႈပႄးၵေႃႈ ၽိုၵ်းတွင်းဢၼတ်ႉတၶႃႈဢေႃႈ။ ၶႃႈပႄးၵေႃႈ ဢမ်ႇၽိုၼ်ႉၵဝ်ၶႃႈ။ ၶႃႈပႄး ၽိုၼ်ႉလႆႈၶႃႈ။ ဢေႃႈၶႃႈ။ ၸဵပ်းၸဵပ်း ႁၼ်ယူႇ။ ဢေႃႈၶႃႈ ႁၼ်ယူႇ။ ဝူၼ်ႉပၼ် တွင်းပၼ်ဝႃႈ ပဵၼ်ဢၼတ်ႉတယူႇ။ ဢေႃႈ တွင်းပၼ်ယူႇၶႃႈ။ လီဢႃႈ လီဢႃႈ။ ယၢမ်ႈမႃး ယၢမ်ႈမႃးလၢတ်ႈပၼ်။ ဢေႃႈ ဝႆႈသႃၶႃႈ။ မိူဝ်ႈဝၼ်းထီႉ 1 ဝၼ်းထီႉ 2 ဝၼ်းထီႉ 3 ၵေႃႈ ၸဵပ်း ၸဵပ်း။ ဝၼ်းထီႉ 4 ဝၼ်းထီႉ 5 ၼႆႉ ဢမ်ႇပေႃးၸဵပ်းၵႃႈႁိုဝ်။ ၸဵပ်း ၸဵပ်း ၵႅၼ်ႇ ၵႅၼ်ႇ ၶိုၼ်ႈ ၶိုၼ်ႈ မူၺ်။ ဝႃႈမိူဝ်ႈၼႆႉ ဢမ်ႇပေႃးၸဵပ်း။ မိူဝ်ႈၸဵပ်း ၸဵပ်းၶႅၼ်ၶႅၼ်။ မိူဝ်ႈၸဵပ်းတီႈသုတ်း မိူဝ်ႈ 2 ဝၼ်း 3 ဝၼ်း 3 ဝၼ်း မိူဝ်ႈပူၼ်ႉမႃးၼၼ်ႉ။ ပူၼ်ႉမႃးၼၼ်ႉ ၸင်ႇလႆႈဝူၼ်ႉပၼ်ဢၼတ်ႉတ။ ဝူၼ်ႉဢၼတ်ႉတ ဢၼတ်ႉတ။ လႄႈၵေႃႈ ၸင်ႇယၢမ်ႈၶဝ်ႈမႃး ၸင်ႇယၢမ်ႈၽိုၵ်း။ ဢေႃႈ ပွၵ်ႈတၢင်း ၸဝ်ႈသြႃႇဝႃႈ ဝူၼ်ႉဢၼတ်ႉတၵေႃႈ ဝူၼ်ႉဢၼတ်ႉတ ဢၼတ်ႉတ။ ဢၼ်မႃးပတိပတ်ႉၼႆႉ ပဵၼ်ပွၵ်ႈတၢင်းႁႃႉ မၼ်းၵေႃႈမႃးလၢႆပွၵ်ႈႁႃႉ။ မႃးလၢႆပွၵ်ႈ မႃးပွၵ်ႈၼႆႉၵူၺ်း။ ဢေႃႈ ပွၵ်ႈဢွၼ်တၢင်းမၼ်း ပွၵ်ႈၼႆႉၼေႃႈ။ ယၢမ်ႈမႃး ၵေႃႈ ပေႃးဝူၼ်ႉၵေႃႈလီဢႃႈ ဝူၼ်ႉပၼ်တိၵ်းတိၵ်းၼႃႇ။ ဢေႃႈ ဝူၼ်ႉဢၼတ်ႉတ။ လီဢႃႈ။ สวัสดีค่ะ ก็ ค่ะ โยมก็ปวดนิดหน่อยค่ะ ที่ผ่านมา วันที่ 1 วันที่ 2 ก็มันปวด ก็วันที่ 4 วันที่ 5 วันนี้ปวดมากค่ะ ၸမ်သူပ်းၼေႃႈ ၸမ်သူပ်းၼေႃႈ ဢဝ်မႅၵ်ႉၸမ်သူပ်းၼေႃႈ။ อ๋อ วันที่ 1 วันที่ 2 มันไม่ปวดค่ะ ก็วันที่ 4 วันที่ 5 มันก็ปวด ปวดที่ก้าวขาลงเนี่ยค่ะ ปวดมากค่ะ ปวดมากเหรอฮะ เจ้าค่ะ ปวดมากแล้วพิจารณาไหม พิจารณาก็มันไม่หยุดค่ะ เราก็ต้อง พิจารณาว่าอย่างไร พิจารณาก็คิดถึง พิจารณาอนัตตาไหม อนัตตา ก็มันก็ไม่ถอยเลย แล้วก็ต้องขยับหน่อย ถ้าเราขยับมันก็จะ เหมือนจะชาหน่อย ขยับเพื่ออะไร ขยับตัวนั่นแหละ เพื่อให้เจ็บหาย ค่ะ ก็ถ้าเราขยับมันก็จะ มันจะอยู่ได้ถึงนิดนึง แสดงคนไทยป่ะ ไม่ใช่ค่ะ ก็เมื่อก่อนเราเคยไปบวชที่เมืองไทยเจ้าค่ะ เราเคยไปบวชเป็นชี แสดงว่ายังไม่ค่อยเข้าใจ คือพยายามนั่งโดยไม่ขยับ พยายามไม่ขยับ ก็ เพื่อให้เห็นทุกข์ เพื่อให้รู้ทุกข์ แล้วก็วางเหตุทุกข์ เจ้าค่ะ เห็นทุกข์ แล้วก็วางเหตุทุกข์ เหตุทุกข์คืออัตตา ถ้าโยมขยับ เราก็ขยับขา เจ็บก็จะหาย ทุกข์ก็จะหาย ไม่เห็นทุกข์ เมื่อไม่เห็นทุกข์ ตัวมรรค ตัวสัมมาทิฏฐิ ตัวสัมมาสังกัปปะก็เจริญไม่ได้ การปฏิบัติตามมรรคก็คือการเจริญปัญญา เห็นแล้วก็พิจารณา เห็นแล้วก็พิจารณา เห็นทุกข์ เห็นเจ็บ เห็นปวด เห็นความฟุ้ง เห็นอะไรก็แล้วแต่ ที่มันเกิดขึ้นขณะที่เรานั่งอยู่ เห็นแล้วก็พิจารณาว่าอนัตตา เป็นอนัตตา ทุกสิ่งที่เกิดขึ้น สิ่งที่เห็น สัมมาทิฏฐิเห็น ไปพิจารณาเป็นอนัตตาทั้งหมด โดยไม่ต้องขยับ ไม่ต้องหนี ค่ะ ให้เห็นทุกข์ เห็นทุกข์จนเบื่อหน่าย จนเบื่อหน่าย จนไม่อยากจะได้ เมื่อเบื่อหน่าย จิตมันจะคลาย ถ้าคลายจึงจะหลุด พอเข้าใจไหม พอเข้าใจไหม เข้าใจเจ้าค่ะ ไม่ลืมพิจารณาอนัตตา สาธุ ไหว้สา สาธุ ၶဝ်ၸဝ်ႈ ပဵၼ်ၵူႈပႃးၶႃႈ။ ၶႃႈၼင်ႈတႄႉ ၼင်ႈမႃးၵေႃႈ လႆႈတီႈယဝ်ႉၶႃႈ။ ၵူၺ်းၵႃႈ မႃးၼင်ႈတီႈၼႆႈၼႆႉ မိူဝ်ႈၼၼ်ႉ ထီႉၼိုင်ႈတႄႉ မၼ်းၸဵပ်းဢိတ်းၶႃႈ၊ ထီႉသွင် ထီႉသၢမ် ထီႉသီႇမႃးၼႆႉၵေႃႈ ဢမ်ႇပေႃးပွင်ႇၸႂ်ဝႃႈ ဢဝ်တီႈတူၺ်းၶဝ်ႈ လူမ်းၶဝ်ႈ တူၺ်းၶဝ်ႈ တူၺ်းဢွၵ်ႇၵူၺ်းၶႃႈ။ မိူၼ်ၸိူင်ႉမိူဝ်ႈၼႆႉ ၶႃႈၶိုၼ်းၵႂႃႇထၢမ်ၸဝ်ႈသြႃႇ ၸဝ်ႈသြႃႇၶႃႈ ဝႃႈၶႃႈၼင်ႈသမႃႇထိ ဝႃႈမၼ်းၸဵပ်း သူႈၵႂႃႇၶႃႈ ဢေႃႈ ၸဝ်ႈၶႃႈ။ ၸႂ်ၼိမ်ၼႆႉ တူၺ်းတီႈလူမ်းယဝ်ႉ။ မၼ်းတူၺ်းၶႃႈ တူၺ်းတီႈၸဵပ်း။ တူၺ်းတီႈၸဵပ်း။ ၶႃႈ ၸဵပ်းတႄႉ ၸဵပ်းၼမ်ၸၢင်ႈလၢတ်ႈၸၢင်ႈၶႃႈဢေႃႈ။ မၼ်းၸိူင်ႉၼႆ ပဵၼ်တႅင်ႇၸိူင်ႉ တႅင်ႇသႂ်ႇ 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 ဝူၼ်ႉပၼ်ဢၼတ်ႉတ ဢၼတ်ႉတၼေႃႈ။ လီဢႃႈ ပေႃးႁူႉဝႃႈ ႁူႉဝူၼ်ႉဝႃႈပဵၼ်ဢၼတ်ႉတၵေႃႈလီဢႃႈ ႁၼ်ၼင်ႇဝႃႈ။ ဢေႃႈ သႃႇထုၶႃႈ။ ဝႆႈသႃၵူႈၸဝ်ႈၵူႈပႃးၶႃႈ။ ၼင်ႈတႄႉ ၸႂ်ပျေႃႇၸႂ်မူၼ်ႈၼႃႇၶႃႈ။ ဢမ်ႇၵူၼ်ႉမိူၺ်ႈ ၼင်ႈမႃးလၢႆဝၼ်းၵေႃႈ ဢမ်ႇလႆႈၽိၼ်ႉၶႃႈ။ တႄႉၼင်ႈမီးဢၼ်ဢၢႆႁေ ငဝ်ၼွၼ်း။ ပျေႃႇမူၼ်ႈ ငဝ်လပ်းဢႃႈ ၶႂ်ႈလပ်းတီႈၼၼ်ႈ တႄႉဝႃႈ ဢမ်ႇၵူၼ်ႉမိူၺ်ႈႁႃႉ ၸႂ်ၵေႃႈပျေႃႇ ၸႂ်ၵေႃႈမူၼ်ႈၼႃႇၶႃႈ။ ဢမ်ႇၽိၼ်ႉ ဢမ်ႇၶႂ်ႈၽိၼ်ႉၶႃႈ တႄႉၼင်ႈမႃးၼႆႉၶႃႈ။ တႄႉၼင်ႈၶႂ်ႈလပ်း ၵေႃႈပိူၼ်ႈလပ်းလႄႈ မၼ်းၸဵပ်း။ တႄႉမီးဢၢႆၼႆဢေႃႈ ဢၢႆမႃးယႃႉတီႈၼႆဢေႃႈ။ ဢေႃႈ။ ၵေႃႈဝူၼ်ႉၼႃႇ ၸင်ႇဝႆႉဝူၼ်ႉၼႃႇ။ ၼင်ႈဝူၼ်ႉႁၢင်ႈၶႃႈ ၼင်ႈၸႂ်ပျေႃႇၸႂ်မူၼ်ႈၼႃႇၶႃႈ။ ၸင်ႇလႆႈဝူၼ်ႉဝႃႈ မိူဝ်ႈႁဝ်းၶႂ်ႈလပ်းယူႇၼၼ်ႉ ဢေႃႈ ပဵၼ်ဢၼတ်ႉတၼႆ ၸင်ႇဝူၼ်ႉ။ ၼႃႇ ဢမ်ႇတၼ်းလႆႈဝူၼ်ႉ။ ၼင်ႈတၼ်းတီႈတႄႉ ၸဵပ်းၼႃႇႁႃႉၼႄႇ ၸဵပ်း ၼင်ႈပေႃးၶႂ်ႈႁၢႆႁႃႉၼႄႇ မႃးၼင်ႈတီႈၼႆႈၼႆႉ ဢမ်ႇၸဵပ်း။ ဢေႃႈ ယၢမ်းၼင်ႈမႃးၼေႃႈ။ ယၢမ်းၼင်ႈဢေႃႈ။ ဢေႃႈ တႄႉတီႈၼႆႈတႄႉ ဢမ်ႇယၢမ်ႈလႆႈၶဝ်ႈ လႆႈၶဝ်ႈၶၢင်ႈလႅၵ်ႈၼႆႉဢေႃႈ။ ယၢမ်းႁႅင်း ယၢမ်းပႄႉၵျေႃႇၼႃႇ။ မိူၼ်ဢၼ်ၼႆႉ ၶႃႈၵျေႃႇၼႃႇ ၶႃႈလၢတ်ႈသိုဝ်ႈသိုဝ်ႈဢႃႈ။ 2 ၸူဝ်ႈမူင်းၼႆႉ ဢမ်ႇၸဵပ်း ဢမ်ႇမူၺ်ႈ ဢမ်ႇၵူဝ်ၼင်ႇၶႃႈ။ တေမီးဢၼ်ဢၢႆ တင်းငဝ်ၼွၼ်း မီးသွင်ယၢင်ႇၼႆၶႃႈ။ တေတေႃႇပၢႆ ၸဝ်ႈသြႃႇဝႃႈ 3 ၸူဝ်ႈမူင်းတႄႉ ဢမ်ႇၸၢင်ႈဝႃႈ။ ဢေႃႈၶႃႈ ၸႂ်ႈပျေႃႇၶႃႈ။ ဝူၼ်ႉပၼ်တႄႉတႄႉ ၶႂ်ႈၼွၼ်းလပ်းဢေႃႈၵေႃႈ ဢေႃႈ တိုၼ်ႇမႃးၵေႃႈ ဢေႃႈ ဢၼတ်ႉတ ဢမ်ႇပၢင်ၶပ်ႉလႆႈ။ ဢေႃႈၶႃႈ ဢေႃႈၶႃႈ။ ၸႂ်ပိဝ်ယူႇၵေႃႈ ဢၼတ်ႉတ၊ ၸႂ်သိူဝ်းယူႇၵေႃႈ ဢၼတ်ႉတ။ ဢေႃႈၶႃႈ။ ဝူၼ်ႉပၼ်တႄႉတႄႉၼႃႇ။ ဢေႃႈၶႃႈ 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 ဢေႃႈ မီးၼႆၶႃႈ။ ဝႆႈသႃၶႃႈ။ ၶႃႈတပႄးတႄႉ ပေႃးမႃးၼင်ႈၵေႃႈ ဢမ်ႇပေႃးႁိုင်ၵေႃႈ မၼ်းၸဵပ်းၸဵပ်းၵႅၼ်ႇၵႅၼ်ႇၼၼ်ႉၼႃႇၶႃႈ ၸဝ်ႈသြႃႇ။ တႄႇဝႃႈမၼ်း ပေႃးထူၼ်းလႆႈ မၼ်းပွႆႇဝၢင်းၵေႃႈ မၼ်းပေႃး ၼၼ်ႉၵေႃႈ ၵႂႃႇ ပေႃးႁိုင်မႃး ပရမၢၼ်းၸူဝ်ႈမူင်းပၢႆၸိူင်ႉၼႆၼႆႉ ဢႃႇရူမ်ႇမၼ်းလိူဝ်ၸႂ်ၼင်ႇၼႃႇ ပေႃးတႆႈၼႆႉ ၸဵပ်းၸဵပ်းၵႅၼ်ႇၵႅၼ်ႇ ၶႅင်ၶႅင် ၸိုတ်ႉၸိုတ်ႉတၼ်တၼ် တၼ်သၼ်ၶႃႈပႄႉ ပွၵ်ႈပေႃးဢမ်ႇၼိမ် ပေႃးလႆႈယိုတ်ႈယိုတ်ႈ ၼၼ်ႉပဵၼ်ၵမ်းပဵၼ်ၵမ်းၶႃႈဢေႃႈ။ မၢင်ၶိင်ႇမၢင်ၶၢဝ်းၵေႃႈ သမ်ႉဢမ်ႇပေႃးၶၼ်ၸႂ်ၶႃႈ။ ပဵၼ်ၸိူင်ႉႁိုဝ်မႃးၵေႃႈ ၶႃႈပႄႉၵေႃႈ ပွႆႇဝၢင်းပဵၼ်ဢၼတ်ႉတ မၼ်းၸႂ်ႈၶႃႈပႄႉၼႆႉ မၼ်းၵေႃႈပဵၼ်ႁိုဝ်ၵေႃႈ မၼ်းပဵၼ်လေႃးၼႆႉ ၸႂ်လႆႈပွႆႇဝၢင်းဢေႃႈၶႃႈ။ ၵူၺ်းၵႃႈ မၢင်ပွၵ်ႈၼႆႉ သမ်ႉႁူႉဝႃႈ ၸႂ်ႁဝ်းပွႆႇၵေႃႈ မၼ်းပွႆႇမူတ်းၼၼ်ႉ မၼ်းတိုၼ်းၵႂႃႇယိုတ်းဝႆႉလၢႆလၢႆ မၼ်းၶႅၼ်းၶၼ်ၸႂ် ၶႅၼ်းႁိုင်ၼၼ်ႉ ၸိူင်ႉၼၼ်ၵေႃႈ ပွင်ႇမႃးၵေႃႈ တၢင်းဢီႈၵႃႈသူႈၵႂႃႇပဵၼ်ပွၵ်ႈလႂ်ပွၵ်ႈၼၼ်ႉၶႃႈ။ ၶတ်းၸႂ်ၵႂႃႇၸိူင်ႉၼၼ်ၵူၺ်းၶႃႈ။ ဢၼတ်ႉတ တႄႉတႄႉၼေႃႈ။ ဢေႃႈၶႃႈ။ ယၢမ်ႈၶဝ်ႈမႃးဢမ်ႇၸႂ်ႈ၊ ယၢမ်ႈၽိုၵ်း။ ဢေႃႈ တီႈဢၼတ်ႉတၼႆႉ ယၢမ်ႈၶဝ်ႈသီႇပွၵ်ႈပွၵ်ႈၼႆဢေႃႈၶႃႈ။ ဢေႃႈ ဢေႃႈ လီဢႃႈ ပဵၼ်ၼၼ်လႄႈ ႁူႉလၢႆးလီဢႃႈ။ လႆႈၶႃႈ။ ဝႆႈသႃၶႃႈ ၸဝ်ႈၶူးတူၼ်ႈၵူႈပႃးၶႃႈသႃႇ။ ဢေႃႈ ၶႃႈပႄႉတႄႉ တင်ႈတႄႇဝၼ်းထီႉ 1 ထိုင်ဝၼ်းထီႉ 3 တႄႉ ဢမ်ႇပေႃးၸဵပ်းၵႃႈႁိုဝ် တႄႇဝႃႈ ဝၼ်းထီႉ 4 ထိုင်ဝၼ်းထီႉ 5 ဝၼ်းမိူဝ်ႈၼႆႉတႄႉ မၼ်းၸဵပ်းႁႅင်းၼႃႇၶႃႈ ၵႃတႄႉ။ ၸွင်ႇၸႂ်တၢႆပေႃးဢွၵ်ႇမႃး။ ၸႂ်တၢႆၵေႃႈ ၶႂ်ႈဢွၵ်ႇမႃးပဵၼ်ၵမ်းၶႃႈ၊ ၼမ်ႉတႃပေႃးၶႂ်ႈတူၵ်းၶႃႈ မိူဝ်ႈၵႆႈတႄႉ။ ဢေႃႈ ပေႃးၸႂ်တၢႆဢွၵ်ႇမႃး တၢႆၵေႃႈတၢႆၼႆ ထိုင်တၼ်းၸၼ်ၼၼ်ႉၼႃႇ။ ဢေႃႈ။ ဝူၼ်ႉဢၼတ်ႉတၼႃႇ။ ဝူၼ်ႉၼေႃႈ။ လီဢႃႈ ဢဝ်ဝူၼ်ႉလႄႈ လီဢႃႈ။ သႃႇထု သႃႇထု သႃႇထု။ ၶႃႈတေလၢတ်ႈဝႃႈ ၸိူင်ႉႁိုဝ်ၶႃႈၼႆ ၵၢၼ်တုၵ်ႉၼႆႉ မၼ်း ၼင်ႈတြႃးၼႆႉ မၼ်းတုၵ်ႉႁႅင်းၼႃႇၶႃႈ၊ မၼ်းၸဵပ်း မၼ်းၶိုၼ်ႈ။ ဢၼ်ၶႃႈပဵၼ်ၼႆႉ မၼ်းပႆႇၸဵပ်းႁႅင်းၶႃႈ၊ တႄႇဝႃႈ မၼ်းၵေႃႈၸဵပ်းယူႇဢိတ်း ပေႃးဝႃႈမႃးၼင်ႈတြႃးၼႆႉ မၼ်းယိင်ႈၶႅၼ်းၸဵပ်းၵႂႃႇထႅင်ႈဢိတ်းၼိုင်ႈ။ ဢေႃႈ ၶႃမၼ်းၸဵပ်းဝႆႉယူႇႁႃႉ။ ဢေႃႈ ႁူႉ ဢေႃႈ ႁူႉတူဝ်ယူႇၶႃႈ။ ပေႃးမႃးၼင်ႈတြႃး မၼ်းၶႅၼ်းၸဵပ်းပႅတ်ႈၵဝ်ႇၼႃႇ။ ဢေႃႈ ၶႅၼ်းၸဵပ်းမိူၼ်ၵဝ်ႇ တႄႇဝႃႈ တွၼ်ႈပၢႆၼႆႉ တွၼ်ႈတေပေႃးတြႃးၼႆႉ တွၼ်ႈတေၼင်ႈတြႃးတေပေႃးၼႆႉ မၼ်းတေဝဝ်းမႃးဢိတ်းၼိုင်ႈ မၼ်းတေမႆႈမႆႈ မႆႈမႆႈ သႅပ်ႇသႅပ်ႇ ၸဵပ်းၸဵပ်း ဢေႃႈၵေႃႈ မၼ်းတေဝဝ်းမႃးႁေ လႄႈၵေႃႈ ၸႂ်ၵေႃႈၼိမ်မႃးဢိတ်းၼိုင်ႈၶႃႈ။ ၸွင်ႇဝူၼ်ႉဢၼတ်ႉတ။ ဝႃႈဢေႃႈ ၶုၵ်းၸႂ်လႆႈဢၼတ်ႉတသေႇသေႇ။ ၶႃႈတုၵ်ႉသေႇသေႇ 24 ၸူဝ်ႈမူင်းၼႆႉ ၶႃႈတုၵ်ႉသေႇသေႇၶႃႈ။ လီဢႃႈ လီဢႃႈ။ ဢေႃႈၶႃႈ ဢဝ်မႃးဝူၼ်ႉၼႆႉ ၶႅၼ်းလီ ဝူၼ်ႉ ဢေႃႈၶႃႈ ၵႃႈသေၼၼ်ႉလီဢႃႈ။ မိူဝ်ႈၶႃႈၼွၼ်းလပ်း ၼွၼ်းလပ်းလႄႈလႄႈ ဢမ်ႇႁူႉၼၼ်ႉၵူၺ်း။ ၶႃႈၼွၼ်းၵေႃႈလပ်းလႆႈဢိတ်းၼႆႉ 1 ၸူဝ်ႈမူင်း 2 ၸူဝ်ႈမူင်း ႁႂ်ႈၵမ်းတိုၼ်ႇ ႁႂ်ႈၵမ်းလပ်း ႁႂ်ႈၵမ်းတိုၼ်ႇ ႁႂ်ႈၵမ်းလပ်း ႁႂ်ႈၼႆႉ ဢိတ်းၵူၺ်းၶႃႈ။ ၶႃႈလပ်းလႆႈဢိတ်းၵူၺ်း။ ဢေႃႈၶႃႈ ၶႃႈ လီ ဢေႃႈၶႃႈ။ လီဢႃႈ ဝူၼ်ႉပၼ်ၵေႃႈလီဢႃႈ။ ဢေႃႈၶႃႈ။ ဝူၼ်ႉပၼ်ၵေႃႈ။ ၶႃႈ။ ဢေႃႈၶႃႈ ဝႆႈသႃ ၸဝ်ႈသြႃႇ ၵူႈၸဝ်ႈၵူႈပႃးၶႃႈ။ တပႄးလႄႈ တႄႇမိူဝ်ႈဝၼ်းသႃႇမႃးၼင်ႈႁူဝ်ၶမ်ႈၼၼ်ႉၵေႃႈ မၼ်းၸဵပ်းႁႅင်းၼႃႇၶႃႈ။ ၸဵပ်းႁႅင်းၼႃႇ ႁႂ်ႈလႄႈ ၶႃႈပႄးၵေႃႈ ယိူၼ်ႉပေႃးဢမ်ႇလႆႈ ႁႂ်ႈပေႃးလႆႈဢဝ်ၶႃလူင်းၶိုၼ်းၶႃႈ။ မႃးလၢႆဝၼ်း လၢႆဝၼ်းၼႆႉၵေႃႈ မၼ်းပဵၼ်ဢၼ်တုၵ်ႉၶၵူႈဝၼ်း ၵူႈဝၼ်းၶႃႈ။ တပႄးဢမ်ႇၼၵ်းၵူဝ်ၵေႃႈ မၼ်းယူႇတၢင်းၼွၵ်ႈၵေႃႈ မီးယေႃးၵႃႇၸဵပ်းၶႅင်ဝႆႉႁေ ၸိူင်ႉၼႆ။ ပေႃးမႃးၼင်ႈၵေႃႈ မၼ်းႁူႉဝႃႈ မၼ်းၸဵပ်းပဵၼ်တီႈၶႃႈ ဢလူဝ်း မၼ်းၸဵပ်းၵႂႃႇတင်းသဵင်ႈၼႆ။ တူၺ်းတီႈၼိုင်ႈႁၢႆ ယဝ်ႉၵေႃႈ မၼ်းၵေႃႈၸဵပ်းထႅင်ႈတီႈၼိုင်ႈၼႆ လႆႈတူၺ်းၵႂႃႇ ပေႃးသွတ်ႇလၢႆလၢႆ ၸိူင်ႉၼၼ်ၼႃႇၶႃႈ ၸဝ်ႈသြႃႇ။ တိူင်း 2-3 ဝၼ်းၵေႃႈ မၼ်းပဵၼ်ဢၼ်တုၵ်ႉၶလၢႆလၢႆၶႃႈ။ ၶမ်သိုၼ်းၶႅၼ်းမၼ်းႁႅင်းၼႃႇႁႄလႄႈ ဢၼ်ၸဝ်ႈသြႃႇၶဝ်ႁေႃးတြႃး တင်းပႆတၼ်းယဝ်ႉၶႃႈ ပဵၼ်ၼႆ မၼ်းၶၢၼ်ၸႂ်ၼႃႇ ယိူၼ်ႉလႆႈႁႄၶႃႈ ပႆဝႃႈလႆႈဢဝ်တိၼ်လူင်းၶိုၼ်းၶႃႈဢေႃႈ။ မိူဝ်ႈဝႃးတိူင်းသၢမ်ၶဵင်ႇၵေႃႈ ဢႃႇရူမ်ႇမၼ်းတုၵ်ႉၶၶၢၼ်ၸႂ် ၸိူင်ႉႁိုဝ်ၵေႃႈ မၼ်းမႃးၸၢင်ႈယူႇၸၢင်ႈၵိၼ် မၼ်းယူႇၵေႃႈ မၼ်းၼိမ်လႆႈၶႃႈ ၸဝ်ႈသြႃႇ။ မၼ်းတူင်ႉ မၼ်းၸၼ် မၼ်းၸိူင်ႉႁိုဝ်ၵေႃႈ မိူဝ်ႈဝႃး ဢႃႇရူမ်ႇမၼ်းလိူတ်ႇလိူတ်ႇမႆႈမႆႈ မၼ်းၶၢၼ်ၸႂ် တိူင်းဝႃးၼႃႇ မိူဝ်ႈဝႃးတိူင်းသၢမ်ၶဵင်ႇ ပၢႆးၶမ်ႈမႃးဢိတ်းၶႃႈ ပႆႇၸွင်ႇတေမၼ်းယူႇလႆႈဢိတ်းၼိုင်ႈ။ မိူဝ်ႈၼႆႉၵၢင်ၼႂ်သွင်ၶဵင်ႇၼႆႉၵေႃႈ မၼ်းၵေႃႈတုၵ်ႉၶ တႄႇဝႃႈမၼ်းယူႇလႆႈဢိတ်း မိူဝ်ႈၼႆႉ ၶဵင်ႇမိူဝ်ႈၼႆႉသမ်ႉမၼ်း ပႆႇမိူဝ်ႈတေသၢၼ်ႇၼင်ႇၼႆႉ မၼ်းတေႁႅင်းႁႄ မၼ်းတေႁၢႆၵႂႃႇၵမ်းႁႄ မၼ်းတေမီး မၼ်းတေလႆႈၶၢၼ်ႇသႃႇဢုပဵၵ်ႉၶႃႇဢိတ်းၼိုင်ႈၶႃႈ။ မီးတိုၵ်ႉႁႃမီးၶဵင်ႇၼႆႉၶႃႈ။ ၵူႈပွၵ်ႈၵူႈပွၵ်ႈၼႆႉ မၼ်းတေၸဵပ်းၼႆႉ မၼ်းမိူၼ်ယေႃးၵႃႇဢၶၢၼ်ႇၼၼ်ႉၶႃႈၼႆႉ မၼ်းမိူၼ်သၽေႃးတြႃးၶႃႈ မၼ်းၸဵပ်းၵႂႃႇၸိူင်ႉႁိုဝ်။ မိူဝ်ႈၶဵင်ႇၼႆႉၵေႃႈ မၼ်းတေႁၢႆႁႄ မၼ်းၶႂ်ႈမိူၼ်ပုင်ႇသၼ်ႇသၽေႃးတြႃး မၼ်းတေႁၢႆၸဵပ်းမဵဝ်းၼိုင်ႈ မၼ်းတေႁၢႆၵႂႃႇ မၼ်းတေယူႇႁႄၵမ်းၼိုင်ႈႁႄ မၼ်းသမ်ႉတေပေႃႇမႃးဢၼ်ၸဵပ်းၵႅၼ်ႇၼႃႇၼႆ ပေႃးတူၺ်းတူၺ်းၵမ်းသမ်ႉ မၼ်းတေႁၢႆၵႂႃႇၵမ်းႁႄ မၼ်းတေပေႃႇမႃးဢၼ်ၸဵပ်းသႅပ်ႇၸဵပ်းမႆႈၸိူင်ႉၼႆ မၼ်းပုင်ႇသၼ်ႇၶႂ်ႈမိူၼ် ယၢၵ်ႈၼႆမိူၼ်သၽေႃးတြႃးၼႆႉ ၵေႃႈႁႃပဵၼ်ပွၵ်ႈၼႆႉၶႃႈ။ ၶဝ် ၼၼ်ႉၼႆႉ ၸဵပ်းတုၵ်ႉၶၶၢၼ်ၸႂ်ၼႃႇၶႃႈ။ ယၢမ်ႈၶဝ်ႈမႃးလၢႆပွၵ်ႈၶႃႈ ယၢမ်ႈ ၶဝ်ႈၶွတ်ႇ ၶဝ်ႈတႄႉ ၶဝ်ႈႁိုင်ဢဝ်ၶႃႈ လၢႆပွၵ်ႈၵေႃႈဢမ်ႇၶႂ်ႈတွင်း။ ဢေႃႈ လႄႈ ၸဵတ်းပႅတ်ႇပွၵ်ႈမီးယူႇၶႃႈယဝ်ႉ။ ဢေႃႈ ဢၼတ်ႉတၼႆႉၼေႃႈ။ ဢေႃႈၶႃႈ။ ဢေႃႈ ဢေႃႈ မီးၸိူင်ႉၼႆၵူၺ်းၶႃႈ။ လီဢႃႈ ဝူၼ်ႉဢဝ်တႃႇသေႇၼႃႇ။ ဝူၼ်ႉဢဝ်ၶႃႈ။ မီးမိူဝ်ႈဝႃး သွင်ၶဵင်ႇ သၢမ်ၶဵင်ႇၼႆႉလႄႈ ပူၼ်ႉၶႃႈ တူင်ႉတူင်ႉၼိုင်ၼိုင်ၼၼ်ႉၼႃႇၶႃႈ။ လိူဝ်ၼၼ်ႉလႄႈ ပူၼ်ႉဢဝ်ၶႃႈ။ ၶႃႈ။ ပေႃးဝူၼ်ႉပၼ်ၵေႃႈလီဢႃႈ။ ဝူၼ်ႉပၼ်ဢဝ်ၶႃႈ။ လီဢႃႈ။ ဝႆႈသႃၸဝ်ႈၶူးၶႃႈ။ ၶႃႈတႄႉ မွင်းၼင်ႈယဝ်ႉၼႆၵေႃႈ ဢဝ်ႁိုင်ၸဵပ်းဝႆးဝႆး ႁိုင်တုၵ်ႉၶၼမ်ၼမ်ၼႆၵေႃႈ ထွႆမႃးတူၺ်း ၵေႃႈဝူၼ်ႉဝႃႈပဵၼ်ဢၼတ်ႉတၼႆ တိၵ်းတိၵ်းၶႃႈ။ မွင်းဢူၼ်ႈၵႂႃႇၼႆၵေႃႈ ဢဝ်ႁိုင်ႁႅင်းႁႅင်းထႅင်ႈ ႁိုင်ၸဵပ်းၼမ်ၼမ်ၼႆ ႁိုင်တုၵ်ႉၶၼမ်ၼမ်ၼႆ တူၺ်းၸိူင်ႉၼႆၵႂႃႇတိၵ်းတိၵ်း ႁိုင်ပေႃးၸဝ်ႈၶူးၶဝ် ပူတ်းၶႃႈ။ တူၺ်းၵေႃႈဝူၼ်ႉတႄႉတႄႉၸႃႉ။ ဢေႃႈၶႃႈ မွင်းၸဵပ်းလိူဝ်ၸႂ်မႃးတႄႉတႄႉၵေႃႈ ဝူၼ်ႉပၼ်ၵမ်းၼႆ။ ဝူၼ်ႉၵမ်းၼႆ။ ဢေႃႈ မွင်းဢူၼ်ႈၵႂႃႇၵေႃႈ သႂ်ႇလူမ်းပၼ်ႁႅင်းႁႅင်း ႁိုင်ၸဵပ်းၶိုၼ်ႈတီႈ ႁိုင်ၸဵပ်းၼမ်ၼမ် ႁိုင်တုၵ်ႉၶၼမ်ၼမ်ၼႆ။ ႁဵတ်းၼၼ်ႉ ႁဵတ်းၸိူင်ႉႁိုဝ်။ သုပ်ႇလူမ်းၶဝ်ႈၶႃႈ ဢဝ်လူမ်းၶဝ်ႈၶႃႈ။ ဢဝ်လူမ်းၶဝ်ႈႁႃႉ။ ဢေႃႈ လူမ်းၶဝ်ႈၵမ်းၵေႃႈၸဵပ်းဢေႃႈၶႃႈ။ ဢေႃႈ လူမ်းၶဝ်ႈႁႅင်းဢိတ်း။ ဢေႃႈ ၸိူင်ႉၼၼ်ၼေႃႈ။ ဢေႃႈ။ ၼႆဝႃႈ ပေႃးလူမ်းၶဝ်ႈၼမ်ၼမ် တေႁၢႆၸဵပ်းၼႆဝႃႈ။ ဢေႃႈ ၶႂ်ႈႁိုင်ၸဵပ်းၶႃႈ ဢမ်ႇၶႂ်ႈႁိုင်ႁၢႆၶႃႈ။ ပေႃးၼၼ် ပေႃးဝူၼ်ႉပၼ်ၵေႃႈ တေလႆႈဝူၼ်ႉတႄႉတႄႉၼႃႇ။ ဢေႃႈၶႃႈ ဝူၼ်ႉ မွင်းဝူၼ်ႉ တူၺ်းၵေႃႈတူၺ်း ၸဵပ်း ဝူၼ်ႉၵေႃႈဝူၼ်ႉၼႃႇ မွင်းၸဵပ်းၼမ်ၼမ် ၶၼ်ၸႂ်မႃးတႄႉတႄႉၵေႃႈ မိူဝ်ႈမၼ်းပႆႇ မွင်းၶႃႈႁၢႆမႃးၼႆၵေႃႈ ႁဵတ်းပၼ်ၸဵပ်း ၸဵပ်း ၸဵပ်းပႆ။ ဝူၼ်ႉ ဢမ်ႇႁိုင်ဢမ်ႇၼၢၼ်း ဝူၼ်ႉပၼ်။ ဝူၼ်ႉ ဢမ်ႇႁၼ်ၸဵပ်းၵေႃႈ ဝူၼ်ႉတၢင်ႇမဵဝ်း။ ၵေႃႈမွင်းၽူၼ်ႉၵႂႃႇတၢင်ႇမဵဝ်းၵေႃႈ မၼ်းၶႂ်ႈႁၢႆၸဵပ်းၸိူင်ႉၼၼ်ၶႃႈ။ မၼ်းၶႂ်ႈႁၢႆၸဵပ်းၵေႃႈ မႃးတင်ႈသတိၵေႃႈ ႁဵတ်းပၼ်ၸဵပ်း ၸဵပ်းၼမ်ၼမ်ၼႆ ႁိုင်တုၵ်ႉၶၼမ်ၼမ်ၼႆ ႁဵတ်းၸိူင်ႉၼႆ။ ဢေႃႈ ပၼ်ႇၵႂႃႇပၼ်ႇမႃးတိၵ်းတိၵ်းၶႃႈ။ ဢေႃႈ ႁဵတ်းႁႂ်ႈမၼ်းၸဵပ်းလႆႈၼေႃႈ။ ဢေႃႈ။ ႁဵတ်းႁႂ်ႈမၼ်းၸဵပ်းတီႈသုတ်းၶွင်လႂ်ဢႃႈ။ ဢေႃႈ ဢဝ် ၵေႃႈႁဵတ်းတဝ်ႈတီႈႁဵတ်းလႆႈၶႃႈ။ ဢေႃႈၶႃႈ။ ပေႃး တေလႆႈဝူၼ်ႉပၼ်တိၵ်းတိၵ်းၵူၺ်းၼႃႇ။ ဢေႃႈ ဢေႃႈ ဝူၼ်ႉၵေႃႈဝူၼ်ႉၶႃႈ။ ၵၢၼ်ႁဝ်းၼႆႉ ဝူၼ်ႉၼၼ်ႉၼႃႇ။ ဢေႃႈၶႃႈ။ သမ်ႇမႃႇသင်ႇၵပ်ႉပ ဝူၼ်ႉၼၼ်ႉၼႃႇ။ ဢေႃႈၶႃႈ။ ႁၼ်ဢီႈသင်ၵေႃႈဝူၼ်ႉ။ ဢေႃႈၶႃႈ။ ႁၼ်ၸဵပ်းၵေႃႈဝူၼ်ႉ ဢမ်ႇၸဵပ်းၵေႃႈဝူၼ်ႉ။ ဢေႃႈၶႃႈ။ ႁၼ်ဢုပဵၵ်ႉၶႃႇ ၶျိူၺ်းၶျိူၺ်း။ ဢေႃႈၶႃႈ။ ဢၼ်ၼၼ်ႉၵေႃႈ ဝူၼ်ႉပၼ်ထႅင်ႈၼႆႉ ႁၼ်သုၶၵိူတ်ႇ တုၵ်ႉၶၵိူတ်ႇ။ ဢေႃႈၶႃႈ။ ယိၼ်းလီၵိူတ်ႇ ယိၼ်းႁၢႆႉၵိူတ်ႇ ဢုပဵၵ်ႉၶႃႇၵိူတ်ႇ။ ဢေႃႈၶႃႈ။ ဝေႇတၼႃႇဢၼ်လႂ်ပေႃႇမႃးၵေႃႈဝူၼ်ႉ။ ဢေႃႈၶႃႈ။